တြႃးထမ်း ဢၼ်ၸိုဝ်ႈဝႃႈ ၽၢႆးႁိူဝ်းဢွၵ်ႇမႄႈၼမ်ႉသီႇမႄႈ ႁေႃးဝႆႉမိူဝ်ႈဝၼ်းထီႉ 13 လိူၼ် 8 ပီ 2017။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်း ႁႂ်ႈႁဝ်းၼင်ႈၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉ မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ ယဝ်ႉၵေႃႈ ယႃႇပေငေႃးပူၼ်ႉ ယႃႇပေၶဵင်ႈပူၼ်ႉ။ ပေႃးႁဝ်းငေႃးၼႆ မၼ်းၶႂ်ႈလပ်းၶႂ်ႈၼွၼ်းတိၵ်းတိၵ်းဢႃႈ။ ၵေႃႈၼႆ ပေႃးႁဝ်းၶဵင်ႈပူၼ်ႉၼႆ မၼ်းသၼ်ႇ။ ၸွင်ႇၼႆဝႃႈ မၸ်ႉၸျိမပတိပတႃႇၼႆႉ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇပူၼ်ႉၼႆႉ မၼ်းပဵၼ်ဝိထီးၼင်ႈလႄႈ ဢၼ်တီႈဝႃႈ မၸ်ႉၸျိမပတိပတႃႇၼၼ်ႉ ယႃႇပေႁႂ်ႈႁဝ်းၶဵင်ႈပူၼ်ႉတီႈၼႃႇ ယႃႇပေႁႂ်ႈႁဝ်းငေႃးပူၼ်ႉတီႈၼႃႇၼႆႉ ႁွင်ႉဝႃႈ မၸ်ႉၸျိမပတိပတႃႇ။ တင်ႈမၼ်ႈ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်းၼႆႉ သမႃႇထိၵေႃႈတင်ႈမၼ်ႈ တင်ႈတႄႇ မိူဝ်ႈလဵဝ်ၵႂႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ႁဝ်းတေဢမ်ႇၼိုင် ႁဝ်းတေဢမ်ႇတူင်ႉ ႁဝ်းတေဢမ်ႇသၢႆႉ ႁဝ်းတေဢမ်ႇၶႂႃ ႁဝ်းတေဢမ်ႇၼႃႈ တေဢမ်ႇလင် ဝႆႉတူဝ်ႁဝ်းသိုဝ်ႈသိုဝ်ႈ။ ၸွင်ႇတေႁွင်ႉဝႃႈ တင်ႈမၼ်ႈၼႆႉ သမႃႇထိတင်ႈမၼ်ႈ။ ပေႃးသမႃႇထိတင်ႈမၼ်ႈယဝ်ႉၼႆႉ ပိူၼ်ႈႁွင်ႉဝႃႈ သမ်ႇမႃႇသမႃႇထိ။ ပေႃးသမ်ႇမႃႇသမႃႇထိတင်ႈမၼ်ႈယဝ်ႉၼႆႉ မၼ်းတေပဵၼ်ႁႅင်း သမ်ႇမႃႇတိတ်ႉထိ မၼ်းတေႁၼ်မၢၼ်ႇမႅၼ်ႈ ႁၼ်ဢၼ်ၸႂ်ႈ။ ၵေႃႈၼႆ ပေႃးႁဝ်းၵုမ်ႇၵႃႈၶွၼ်း ၵုမ်ႇၵႃႈၼိုင် ၵုမ်ႇၵႃႈၶၢႆႉ ၵုမ်ႇၵႃႈၽိုၼ်ႉယူႇၼႆ ဢၼ်ႁၼ်တႃႁဝ်းတေႁၼ် ဢၼ်တႄႉ ဢၼ်မၢၼ်ႇ ဢၼ်မႅၼ်ႈၼႆႉ မၼ်းဢမ်ႇႁၼ်လႆႈ။ ၸင်ႇတေဝႃႈ သမႃႇထိ သမ်ႇမႃႇသမႃႇထိ ပဵၼ်ႁႅင်းတႃႇၸွႆႈၵမ်ႉ သမ်ႇမႃႇတိတ်ႉထိ ဢၼ်ႁၼ်မၢၼ်ႇမႅၼ်ႈ။ ၵေႃႈၼႆ သမ်ႇမႃႇသမႃႇတိၼႆႉ သမ်ႇမႃႇသတိၼႆႉ ဢမ်ႇလူင်ဢမ်ႇလိုမ်းၼႆႉ ဝူၼ်ႉဢီႈသင်ပေႃႇၵိူတ်ႇၶိုၼ်ႈမႃး ၸႂ်ႁဝ်းၽူင်ႉပိဝ်ယူႇၵေႃႈလီ၊ မၢင်ပွၵ်ႈ ၽူင်ႉၵႂႃႇထိုင်မိူင်းထႆး ၽူင်ႉၵႂႃႇထိုင်မိူင်းၼွၵ်ႈမိူင်းၼႃး ၽူင်ႉၵႂႃႇထိုင်ႁေႃထိုင်ႁိူၼ်း ၽူင်ႉၵႂႃႇထိုင်မိူင်းတွင်ႇၵျီး ယၢင်ႇၵုင်ႇ မိူင်းမၢၼ်ႈပုၼ်ႉၼႆႉ သမ်ႉၶိုၼ်းၸၼ်ပွၵ်ႈမႃးၶိုၼ်းၼႃႇ။ မိူင်းမၢၼ်ႈ ယၢင်ႇၵုင်ႇ တွင်ႇၵျီး ႁိူၼ်း ၸဵင်းမႆႇ ၵုင်းထဵပ်ႈ မႄႈသၢႆ ၸဵင်းႁၢႆး မိူင်းထႆး ပတ်းပိုၼ်ႉ မိူင်းၼွၵ်ႈမိူင်းၼႃးၼႆႉ မၼ်းမီး မၼ်းမီးတီႈၼႆႈ။ ဢၼ်တႄႉတႄႉမၼ်းၼႆႉ မီးတီႈၼႆႈ မီးတီႈၽွင်းယၢမ်းလဵဝ်ၼႆႉ မီးတီႈတူဝ်တီႈၸႂ်ႁဝ်းၼႆႉ။ ၸႂ်ႁဝ်းတႄႉတႄႉၼႆႉ မၼ်းၵႂႃႇတီႈလႂ်။ ၸႂ်ဝူၼ်ႉၼႆႉ ဢၼ်ၼႆႉမၼ်းၵႂႃႇၵႂႃႇၵူႈတီႈၵူႈတၢင်းၼႃႇ။ ၵေႃႈၼႆ ပေႃးႁဝ်းလႆႈၼိုၵ်ႉယူႇ ဝူၼ်ႉၵိုတ်း ၸဵၼ်းၸၢႆးယူႇ ၵူႈၶိင်ႇၶၢဝ်းယၢမ်း ဢမ်ႇလူင်ဢမ်ႇလိုမ်းၼႆ ၸင်ႇတေႁွင်ႉဝႃႈ ၵေႃႈၼႆ ပိၺ်ႇၺႃႇ သမ်ႇမႃႇသင်ႇၵပ်ႉပ ႁဝ်းၸင်ႇတေဝူၼ်ႉမၢၼ်ႇမႅၼ်ႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းဝူၼ်ႉၸပ်းတီႈမၼ်းၼႃႇ။ ၵေႃႈၼႆ ပေႃးမၼ်းၽူင်ႉၵႂႃႇ ပိဝ်ၵႂႃႇမိူင်းထႆး ၽူင်ႉၵႂႃႇပိဝ်ၵႂႃႇၸဵင်းမႆႇ ၽူင်ႉၵႂႃႇပိဝ်ၵႂႃႇၵုင်းထဵပ်ႈ ၽူင်ႉပိဝ်ၵႂႃႇယၢင်ႇၵုင်ႇ တွင်ႇၵျီး ႁိူၼ်းႁဝ်းၼႆႉ ႁဝ်းဢမ်ႇဢဝ်မၼ်းယူႇ။ ၵၢၼ်ဝိပသ်သၼႃႇၼႆႉ မၼ်းလူဝ်ႇႁႃပတ်ႉၸုပၼ်ႇ ၽွင်းယၢမ်းလဵဝ် တီႈမၼ်းၵိူတ်ႇၶိုၼ်ႈ ၽွင်းယၢမ်းမိူဝ်ႈလဵဝ်ၼႆႉ တီႈၵိူတ်ႇၶိုၼ်ႈၼႂ်းရုပ်ႈၵႃႇယ တူၼ်တူဝ်ၶွင်ႁဝ်း ၸင်ႇတေဝႃႈပဵၼ်ဝိပသ်သၼႃႇ ပဵၼ်ဢၼ်တႄႉ။ ဢၼ်တီႈႁဝ်းဝူၼ်ႉၵႂႃႇၼႆႉ မၼ်းပဵၼ်ဢၼ်ဢတု ဢၼ်ၵႅၵ်ႉ ဢၼ်ပွမ် မၼ်းဢမ်ႇၸႂ်ႈဢၼ်တႄႉ။ ၸင်ႇတေဝႃႈ ဢၼ်ႁူႉလီ ႁၼ်လီ ၸႅင်ႈလႅင်းသၢင်းလၢင်းလီၼၼ်ႉ မၼ်းတူၺ်းလူမ်းထူၺ်ႈၸႂ်ဢွၼ်တၢင်း။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇပႆႇႁၼ်တုၵ်ႉၶတိူဝ်ႈ၊ ႁဝ်းဢမ်ႇပႆႇႁၼ်ထမ်းတြႃးတိူဝ်ႈ၊ ႁဝ်းဢမ်ႇပႆႇႁၼ်ၸဵပ်းတိူဝ်ႈၼႆ ၼႂ်းၸႂ်မၼ်းၽူင်ႉပိဝ်ၼႃႇ။ ၵမ်ႈၼမ်ၼမ်ၼႆႉ မၼ်းတေၵႂႃႇၽူင်ႉၵႂႃႇလွင်ႈတၢင်းလင် တင်ႈတႄႇၵၢင်ၼႂ်ၸဝ်ႉ တင်ႈတႄႇမိူဝ်ႈဝႃး ဝူင်ႈတီႈပူၼ်ႉမႃး လိူၼ်တီႈပူၼ်ႉမႃး ပီတီႈပူၼ်ႉမႃးၼႆႉ ဢဝ်မႃးဝူၼ်ႉပဵၼ်တုၵ်ႉၶဢဝ်တိၵ်းတိၵ်းဢႃႈ။ မၼ်းပဵၼ်ၵၢၼ်တီႈပေႃးယဝ်ႉၵႂႃႇယဝ်ႉဢႃႈ ႁဝ်းသမ်ႉဢဝ်ဝူၼ်ႉမႃးႁဵတ်းပဵၼ်တုၵ်ႉၶဢဝ်တိၵ်းတိၵ်း။ ၵမ်းၼႆႉ ပေႃးမၼ်းဝူၼ်ႉတၢင်းလင်ၼႆႉ သမ်ႉဝူၼ်ႉတၢင်းၼႃႈ ၵမ်းၼႆႉ မိူဝ်ႈၽုၵ်ႈတေႁဵတ်းသင်ၵိၼ် တေၵႂႃႇႁဵတ်းသင် တေၵႂႃႇတီႈၵႂႃႇထၢင်ၵႂႃႇယႃႈတီႈလႂ်ၼႆႉ ဝူၼ်ႉၵႂႃႇလွင်ႈမိူဝ်ႈၽုၵ်ႈဢေႃႈ။ တီႈတႄႉတႄႉၼႆႉ မိူဝ်ႈၽုၵ်ႈ မၼ်းၵေႃႈဢမ်ႇမီး၊ ပူၼ်ႉမႃးမၼ်းၵေႃႈဢမ်ႇမီး၊ မၼ်းယဝ်ႉၵႂႃႇယဝ်ႉ။ မိူဝ်ႈၽုၵ်ႈတေပဵၼ်ၸိူင်ႉႁိုဝ် ဢမ်ႇႁူႉ၊ မၼ်းၵေႃႈပူၼ်ႉၵႂႃႇယဝ်ႉ။ ႁႂ်ႈမႃးတူၺ်းၼႂ်းတူဝ်ၼႂ်းၸႂ်ႁဝ်းၼႆႉ ပေႃးႁဝ်းတူၺ်းၼမ်ပဵၼ်ၼမ်ယဝ်ႉ ႁဝ်းႁၼ်တင်ႈတႄႇၵဝ်ႉတေႃႇထိုင်ပၢႆၼႆႉ ႁၼ်ယူႇၵူႈၶိင်ႇၶၢဝ်းယၢမ်းၼႆႉ ပဵၼ်ဝိပသ်သၼႃႇ။ ပေႃးႁၼ်ယူႇ ႁဝ်းတတ်းလႆႈတၼ်းယူႇ ၵူႈၶိင်ႇၵူႈၶၢဝ်းယၢမ်းႁဝ်းၼႆႉ ႁဝ်းထိင်းဢူၵ်းထိင်းၸႂ် ထိင်းတူဝ်လႆႈၼႆႉ မၼ်းတိုၼ်းၵိူတ်ႇၶိုၼ်ႈၵမ်းလဵဝ် ၽၢႆႇၼႂ်း 2 ၸူဝ်ႈမူင်းၼႆႉ။ ၵမ်းၼမ်ၼမ်ၼႆႉ မၼ်းႁဵတ်းလႆႈ မၼ်းႁဵတ်းယၢပ်ႇ။ ၵွပ်ႈပိူဝ်ႈဝႃႈ ပေႃးမၼ်းၸဵပ်းမႃးၼႆႉ ဢတ်ႉတမၼ်းတေသင်ႇတီႈၼႆႈ ၶၢႆႉလႄႈ ၼိုင်လႄႈ တူင်ႉလႄႈ ယၢႆႉလႄႈ ဢတ်ႉတၼႆႉ မၼ်းသင်ႇႁဝ်းတီႈၼႆႈၵႃႈ။ မၼ်းႁႂ်ႈႁဝ်းၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ် ၵႂႃႇဝူၼ်ႉလွင်ႈၶႃလွင်ႈမိုဝ်းတီႈၼႆႈၵႃႈ။ ၸင်ႇတေဝႃႈ ႁႂ်ႈတူၺ်းလူမ်းထူၺ်ႈၸႂ်ဢွၼ်တၢင်း။ ထူၺ်ႈၸႂ်ၶဝ်ႈ ပွင်ႇဝႃႈၵိူတ်ႇ၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆ။ ဢမ်ႇၼၼ် ထူၺ်ႈၸႂ်ၶဝ်ႈ ပွင်ႇဝႃႈပဵၼ်၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈလူႉ၊ ပဵၼ်လူႉ ပဵၼ်လူႉ။ တီႈတႄႉတႄႉ မၼ်းပဵၼ်ၵမ်းၵမ်းလဵဝ်ၵၼ်ၼႃႇ။ ၵိူတ်ႇပဵၼ်မႃး လူႉတၢႆၵႂႃႇ မၼ်းပဵၼ်တူဝ်လဵဝ်ၵၼ်။ မၢင်ပွၵ်ႈ ႁဝ်းတေဢမ်ႇပွင်ႇဝႃႈ ပဵၼ်လူႉ ပဵၼ်လူႉပဵၼ်ယၢင်ႇ ႁဝ်းယင်းဢမ်ႇပွင်ႇ။ မၢင်ပွၵ်ႈ ႁဝ်းလႃႈလီႈဝႃႈ ပဵၼ်လူႉ မၼ်းၵေႃႈ ၵိူတ်ႇယဝ်ႉတၢႆၼၼ်ႉၼႃႇ ပဵၼ်ဢၼ်လဵဝ်ၵၼ်ၼႃႇ။ ၵွပ်ႈပိူဝ်ႈဝႃႈ ၵိူတ်ႇတၢႆ ၵိူတ်ႇတၢႆယူႇ ၵူႈၶိင်ႇၶၢဝ်းယၢမ်းၼႆႉ မၼ်းဢမ်ႇၵိုတ်းဢမ်ႇလိုဝ်ႈ ၸင်ႇတေႁွင်ႉဝႃႈ မၼ်းပဵၼ်ဢၼိၸ်ႉၸသၽေႃး။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼိၸ်ႉၸသၽေႃးလႄႈ မၼ်းၸင်ႇတေႁွင်ႉဝႃႈ ပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢုပ်ႉပိူင်ႇဢမ်ႇလႆႈ ၸီႉသင်ႇဢမ်ႇလႆႈလႄႈ ၸင်ႇတေႁွင်ႉဝႃႈ ပဵၼ်ဢၼတ်ႉတ။ မႂ်း ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ မၼ်းၼၼ်ႉၵႂႃႇလၢႆးလဵဝ်ၵၼ်ၼႃႇ။ ၼႂ်းဢၼိၸ်ႉၸလႄႈ တုၵ်ႉၶၼႆႉ မၼ်းႁဵတ်းၵၢၼ်ယူႇၵူႈဝၼ်းၼႃႇ၊ ၵူႈဝၼ်း ၵူႈလိူၼ် ၵူႈပီ ၵူႈၸၢတ်ႈ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈ ႁိုဝ်ပေႃးၼႆ ဢတ်ႉတ ၵၢၼ်ဢတ်ႉတမူတ်းမူတ်းဢႃႈ။ ဢတ်ႉတသူၼ်းႁဵတ်း ဢတ်ႉတသူၼ်းပဵၼ် ၼႆႉတီႈၼႃႇ။ ယူႇလၢႆ ႁဝ်းမႃးတူၺ်း လူမ်းထူၺ်ႈၸႂ် ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉၼႆႉ ၵေႃႈၼႆ မၼ်းတေႁၼ်သၽႃႇဝမၼ်းမႃး။ မၼ်းတေႁဵတ်းႁႂ်ႈႁဝ်းဢိုတ်းဢတ်း ယူႇယၢပ်ႇၶိုၼ်ႈၶၼ်ႉ ၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီၼႆႉ မႃးမူတ်းဢႃႈ။ ၵမ်းၼႆႉ ႁဝ်းတေႁၼ် ဢၼ်တီႈႁဝ်းဢိုတ်းဢတ်းၵေႃႈ ပဵၼ်တုၵ်ႉၶ၊ ယူႇယၢပ်ႇၵေႃႈ ပဵၼ်တုၵ်ႉၶ၊ ၶၢၼ်ၸႂ်ၵေႃႈ ပဵၼ်တုၵ်ႉၶ၊ ၸႂ်ၽူင်ႉၸႂ်ပိဝ်ၵေႃႈ ပဵၼ်တုၵ်ႉၶ၊ သဵင်တီႈဢၼ်ႁဝ်းလႆႈယိၼ်း ႁဝ်းဢမ်ႇၶႂ်ႈယိၼ်းၼႆႉၵေႃႈ ပဵၼ်တုၵ်ႉၶ။ ပေႃးတေမႃးဝႃႈ မူတ်းမူတ်းသဵင်ႈသဵင်ႈၼႆႉ ပိူၼ်ႈႁွင်ႉဝႃႈ ၶၼ်ႇထႃႇတူဝ်တုၵ်ႉၶၼႆႉ၊ ၶၼ်ႇထႃႇႁႃႈပိူင်တူဝ်တုၵ်ႉၶ။ ၵၢၼ်တီႈဢၼ်ႁဝ်းဝူၼ်ႉ ဢဝ်မႃးပဵၼ်တုၵ်ႉၶ၊ ၵၢၼ်တီႈဢၼ်ႁဝ်းၸဵၼ်းၸႃး ဢဝ်မႃးပဵၼ်တုၵ်ႉၶယူႇၼႆႉ မၼ်းဢမ်ႇသုတ်းဢမ်ႇသဵင်ႈ၊ မၼ်းၼမ်ၼႃႇ။ မၼ်းပဵၼ်ၵၢၼ်တီႈဢမ်ႇယဝ်ႉ၊ ႁဵတ်းယူႇၵူႈဝၼ်းၵေႃႈ ဢမ်ႇယဝ်ႉ။ တိုၼ်ႇမႃး လူဝ်ႇႁဵတ်းၵၢၼ် သုၵ်ႈၼႃႈသီၶဵဝ်ႈ၊ လူဝ်ႇႁုင်ၶဝ်ႈႁုင်ၽၵ်း၊ ပေႃးၵိၼ်ယဝ်ႉ လူဝ်ႇၵႂႃႇႁဵတ်းၵၢၼ်၊ ပေႃးတဵင်ႈဝၼ်းမႃး သမ်ႉလိုဝ်ႈၵိၼ်ၶဝ်ႈ၊ လႃႈဝၼ်းမႃးသမ်ႉ ပေႃးႁဵတ်းၵၢၼ်ယဝ်ႉၼႆ လႃႈဝၼ်းမႃး လူဝ်ႇဢၢပ်ႇၼမ်ႉဢၢပ်ႇသင်ၼႆ သမ်ႉလူဝ်ႇႁႃၵိၼ်ၶဝ်ႈထႅင်ႈၼႆ ဢၼ်ၼႆႉ မၼ်းပဵၼ်ၵၢၼ်ယဝ်ႉႁိုဝ်ပွၵ်ႈဢႃႈ၊ တေႃႇထိုင်တၢႆၵေႃႈ တိုၼ်းတေလႆႈႁဵတ်းယူႇတိၵ်းတိၵ်း။ ၸွင်ႇတေဝႃႈ ၵၢၼ်ဢၼ်တီႈႁဝ်းမႃးႁဵတ်း မိူဝ်ႈၽွင်းယၢမ်းလဵဝ်ၼႆႉၼႆႉ မၼ်းပဵၼ်ၵၢၼ်တီႈ ဢဝ်ႁဝ်းဢွၵ်ႇမူၼ်ႉပူၼ်ႉလွတ်ႈၼႆႉ ၼႂ်းသင်ႇသႃႇရဝတ်ႉတုၵ်ႉၶ ပိူၼ်ႈႁွင်ႉဝႃႈ ဢၼၼ်ႇတရ ဢၼၼ်ႇတရ။ ယူႇလၢႆ ပေႃးႁဝ်းႁၵ်ႉတူဝ်ႁၵ်ႉၸႂ်ႁဝ်းၼႆၵေႃႈ ႁဝ်းလူဝ်ႇမႃးႁႃ ၼႂ်းတူဝ်ၼႂ်းၸႂ်ႁဝ်း ႁႂ်ႈႁဝ်းလႆႈမေႃပေႉၸႂ် ႁႂ်ႈႁဝ်းမႃးၽိုၵ်းဝႆႉ။ ၵိုင်ႇတၢၼ်ႇတီႈႁဝ်းၵိူတ်ႇမႃးပဵၼ်ၵူၼ်းပုတ်ႉထသႃႇသၼႃႇ ပေႃးပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉ တီႈၵေႇသုတ်းမၼ်းၼႆႉ ႁႂ်ႈႁဝ်းလူဝ်ႇလႆႈႁူႉသဵၼ်ႈတၢင်း သဵၼ်ႈတၢင်းဢၼ်လႂ်ႁဵတ်းဢၼ်လႂ် လႆႈၵႂႃႇတီႈလႂ်ၼႆႉ ႁဝ်းလူဝ်ႇလႆႈပွင်ႇ ႁဝ်းလူဝ်ႇလႆႈႁူႉ။ မိူၼ်ဝႃႈမႃးၼၼ်ႉၼႃႇ ပေႃးႁဝ်းႁဵတ်းၵႂႃႇ ႁဝ်းဢမ်ႇႁူႉ ႁဝ်းဢမ်ႇပွင်ႇ ႁဝ်းႁဵတ်းသင်ၵေႃႈ ၽိတ်းတိၵ်းတိၵ်းဢႃႈ၊ ႁဵတ်းသင်ၵေႃႈ ၽိတ်းတိၵ်းတိၵ်းဢႃႈ။ မိူဝ်ႈၼႆႉ ႁဝ်းႁဵတ်းၽိတ်းသိၼ်ႁႃႈၼႆႉ ၵႂၢမ်းမၼ်းၵႆႉမီး၊ ၶႂ်ႈႁဵတ်းသင်ၵေႃႈႁဵတ်း၊ ၶႂ်ႈၵိၼ်သင်ၵေႃႈၵိၼ်၊ ၶႂ်ႈဢႅဝ်ႇတီႈလႂ်ၵေႃႈဢႅဝ်ႇ၊ မီးငိုၼ်းၸႂ်ႉ၊ တၢႆယဝ်ႉၵေႃႈယဝ်ႉၵူၺ်း၊ မၼ်းဢမ်ႇမီးယင်ၼႆ။ ဢၼ်ၼႆႉ မၼ်းဢမ်ႇႁူႉလွင်ႈမၼ်း လႄႈမၼ်းဝႃႈ ပေႃးႁဵတ်းၸိူင်ႉၼၼ်ယူႇတိၵ်းတိၵ်း ၼမ်ပဵၼ်ၼမ်ယဝ်ႉၼႆၵေႃႈ ႁိူၼ်းတႄႉတႄႉၵေႃႈ လူင်းၵႂႃႇတီႈတႂ်ႈတိၵ်းတိၵ်းဢႃႈ၊ လိုၵ်ႉသုတ်းၵေႃႈ ပဵၼ်ၼရၢႆး။ ပေႃးႁဵတ်းၵႃႈၽိတ်းသိၼ်ႁႃႈၼႆၵေႃႈ မၼ်းတေလူင်းၵႂႃႇၼရၢႆးတိၵ်းတိၵ်းဢႃႈ။ ၵႃႈၼႆႉ ပေႃးႁဵတ်း တႃႇၼ သီႇလ ၼႆႉၵေႃႈ ႁဵတ်းႁႂ်ႈႁဝ်းပဵၼ်ၵူၼ်းလီ ၽီလီၼႆႉ။ ယူႇလၢႆဢမ်ႇလူဝ်ႇၵၼ်ၼႆႉဝႃႈ ၸၢတ်ႈလင်ပၢၼ်ၵွၼ်ႇၵေႃႈ လႆႈႁဵတ်းသင်ဝႆႉၵေႃႈဢမ်ႇႁူႉ၊ ၵိူတ်ႇမႃးၸၢတ်ႈၼႆႉပၢၼ်ၼႆႉပေႉ ပိူၼ်ႈမီးၵေႃႈဢမ်ႇမီးမိူၼ်ပိူၼ်ႈ၊ ဢၼ်ပိူၼ်ႈႁၢင်ႈလီၵေႃႈၶွႆပိူၼ်ႈ ၵေႃႈၶႂ်ႈႁၢင်ႈလီ၊ ႁၼ်ပိူၼ်ႈမီးငိုၼ်းမီးၶမ်းၵေႃႈၶွႆပိူၼ်ႈ၊ ႁၼ်ပိူၼ်ႈမီးလုၵ်ႈထွမ်ႇၵႂၢမ်းၵေႃႈၶွႆပိူၼ်ႈ။ ဢၼ်ၼၼ်ႉမၼ်းပဵၼ်ႁဵတ်ႇ ဢၵျွင်းတၢင်းလင်ပိူၼ်ႈႁဵတ်းမႃး။ မိူၼ်ၼင်ႇႁဝ်းႁႃးၵေႃႈမိူၼ်ၵၼ်ၼႃႇ တီႈမႃးၵိူတ်ႇပဵၼ်ၵူၼ်းၼႆႉ ၵွပ်ႈပိူဝ်ႈဝႃႈႁဝ်းမီးႁဵတ်ႇဢၵျွင်းတၢင်းလင်ႁဵတ်းဝႆႉ၊ ၵွပ်ႈပိူဝ်ႈႁဝ်းမီးတႃႇၼလီ သီႇလမျၢတ်ႈ ႁဝ်းၸင်ႇတေလႆႈမႃးၵိူတ်ႇပဵၼ်ၵူၼ်း မႃးယူႇၼႂ်းမိူင်းၶူင်းၵၢင်။ ဢၼ်ၼႆႉ ၵၢမ်ႇၵုသူဝ်ႇ ပႃႇရမီႇႁဝ်းတဵမ်ထူၼ်ႈ ၸင်ႇတေမႃးၵိူတ်ႇပဵၼ်ၵူၼ်း။ လႆႈဢဝ် ၵိူတ်ႇမႃးပဵၼ်ၵူၼ်းငိုၼ်း၊ ငိုၼ်းတီႈဢၼ်ပိူၼ်ႈလၵ်ႉလႆႈ ပိူၼ်ႈၸၢင်ႈလၵ်ႉ၊ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ လၵ်ႉၶၼႃႇႁဝ်းတဵမ်ထူၼ်ႈ ႁဝ်းလႆႈငိုၼ်းယဝ်ႉ။ ၵမ်းၼႆႉ ႁဝ်းလႆႈငိုၼ်းယဝ်ႉၼႆ သမ်ႉႁဝ်းမႃးၵိူတ်ႇပဵၼ်ၵူၼ်းယဝ်ႉ သမ်ႉမႃးပဵၼ်ၵူၼ်းပုတ်ႉထသႃႇသၼႃႇ၊ ဢၼ်ၼႆႉႁဝ်းလႆႈၶမ်းယဝ်ႉ။ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ ယၢပ်ႇမွၵ်ႇယႃႈ ယၢပ်ႇမၢၵ်ႇၼပ်ႉ ယၢပ်ႇၵွၵ်းၼမ်ႉယၢတ်ႇလႄႈ ၵႂႃႇၸူးၵျွင်းၵူႈဝၼ်းၵူႈသိၼ်လႄႈ ၵႂႃႇယၢတ်ႇၵႂႃႇၶေႃ ၵႂႃႇယွၼ်းဢဝ်တိၵ်းတိၵ်း ဢၼ်ၼၼ်ႉ ဢမ်ႇၸႂ်ႈပုတ်ႉထသႃႇသၼႃႇ။ ပုတ်ႉထသႃႇသၼႃႇ ဢၼ်ၸႅတ်ႈၸၢင်ႇမၼ်းၼၼ်ႉ ႁၼ်ႁူႉၼႆႉ ဢၼ်တီႈႁဝ်းမႃးႁဵတ်းယူႇမိူဝ်ႈလဵဝ် ႁၼ်သင် ႁၼ်တုၵ်ႉၶ၊ ႁူႉသင် ႁူႉဝႃႈတုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉပဵၼ်ပုတ်ႉထသႃႇသၼႃႇ။ သင်ဝႃႈႁဝ်းႁူႉၵေႃႉလႂ်ၵေႃႉၼၼ်ႉ ႁူႉၵႂႃႇၼႆၵေႃႈ သႃႇသၼႃႇၼႆႉ ယူႇၵပ်းတူဝ်ႁဝ်း၊ ႁဝ်းၵေႃႈသမ်ႉၶိုၼ်းၽိုၵ်းတီႈႁိူၼ်းႁဝ်းၵေႃႈလႆႈ။ ပေႃးႁဝ်းႁူႉၶူးလၢႆးမၼ်းယဝ်ႉၼႆၵေႃႈ ႁဝ်းၶႂ်ႈၽိုၵ်းဝၼ်းလႂ် သၢမ်သီႇၶိင်ႇၵေႃႈလႆႈ။ တႄႇဝႃႈ ၵမ်ႈၼမ်ၼမ်ၼႆႉ ႁဝ်းၽိုၵ်းတီႈႁိူၼ်းၼႆႉ မၼ်းၵႆႉလွတ်ႈ၊ ဢထိထၢၼ်ႇႁဝ်းၵႆႉလူႉတိၵ်းတိၵ်းဢႃႈ။ ပေႃးႁဝ်းမႃးႁႃၼင်ႈၼႆ လုၵ်ႈဢွၼ်ႇသမ်ႉယႃႉ၊ ၵမ်းတူၺ်းထီႇဝီႇ ၵမ်းႁွင်ႉၽဵင်းႁွင်ႉၵႂၢမ်း ၵမ်းသဵင်ဢူၼ်သဵင်မေႃးၼႆႉ ယႃႉတြႃးႁဝ်းလႆႈ ယႃႉဢထိထၢၼ်ႇႁဝ်းလႆႈ။ ၸွင်ႇတေဝႃႈ ႁဝ်းယူႇတီႈႁိူၼ်း ႁဵတ်းႁင်းၵူၺ်းၼႆႉ မၼ်းမိူၼ်ၸိူင်ႉႁိုဝ်ၼႆ မိူၼ်ၼင်ႇၼမ်ႉၵႄးဢႃႈ မၼ်းတေလႆလူင်းၶိုၼ်းၼမ်ႉမႄႈၼႆႉ မၼ်းယၢပ်ႇတႄႉတႄႉ ယၢပ်ႇတႄႉတႄႉ။ ဢၼ်ၼႆႉ ႁဝ်းမႃးႁဵတ်းၸွမ်းၵၼ် မႃးပတိပတ်ႉၸွမ်းၵၼ် ၸုင်ၸၼ်ၵၼ်ၼႃႇ။ ႁဝ်းဢမ်ႇၸၢင်ႈၼႄ ဢေႃႈ ပိူၼ်ႈၼုမ်ႇလိူဝ်ၵဝ် ပိူၼ်ႈၼုမ်ႇလိူဝ်ၵဝ် ပိူၼ်ႈယင်းႁဵတ်းလႆႈၼႆႉ။ ၵေႃႈလႄႈ ပေႃးတေဝႃႈ ပဵၼ်တႄႉဝႃႈ ၵဝ်ၼုမ်ႇမႃး ၵဝ်ဢမ်ႇႁဵတ်းလႆႈၼႆႉ ဢၼ်ပိူၼ်ႈၼုမ်ႇလိူဝ်ႁဝ်း ပိူၼ်ႈၵေႃႈယင်းႁဵတ်းလႆႈ။ ၵေႃႈလႄႈ သမ်ႉမႃးၼႄဝႃႈ ပဵၼ်တႄႉၵဝ် ဢသၢၵ်ႈၵႄႇလႄႈ ၵဝ်ႁဵတ်းဢမ်ႇလႆႈ၊ ဢၼ်ပိူၼ်ႈၵႄႇလိူဝ်ႁဝ်း ၵေႃႈသမ်ႉႁဵတ်းလႆႈၼၼ်ႉၼႃႇ။ ဢၼ်ၼႆႉ ႁဝ်းတေပေႉၸႂ်ႁဝ်းမႃးႁၼ်ၼႃႇ။ ယူႇလၢႆလႄႈ ႁဝ်းဢမ်ႇၸၢင်ႈၵႂႃႇၼႄၼေႃႈ။ ယူႇလၢႆမိူၼ်ၼင်ႇႁဝ်း ပိူၼ်ႈႁွင်ႉဝႃႈ လူင်းႁိူဝ်းလမ်းလဵဝ်ၵၼ်ၼႃႇ။ တင်ႈဢထိထၢၼ်ႇၼႆႉ ၶၢဝ်းတၢင်း 2 ၸူဝ်ႈမူင်းၼႆႉၵေႃႈ ပိူၼ်ႈၵေႃႈႁဵတ်းလႆႈ ၵဝ်ၵေႃႈႁဵတ်းလႆႈၵႂႃႇၼႆႉ မၼ်းၵေႃႈပေႉၸႂ်ၵႂႃႇ မၼ်းပဵၼ်ႁႅင်းၸႂ်ႁဝ်း။ ႁဝ်းသမ်ႉတေၽၢႆႇဢွၵ်ႇမႄႈၼမ်ႉသီႇမေႃႈ သီႇမႄႈ မႄႈၼမ်ႉတီႈဢၼ်တရၢႆႇတီႈသုတ်း ဢၼ်တရၢႆႇတီႈသုတ်းဢႃႈ တီႈဢၼ်ႁဝ်းပဵၼ်တီႈယူႇတီႈၵိူတ်ႇႁဝ်းဢႃႈ မႄႈၼမ်ႉသီႇမႄႈၼၼ်ႉ ႁွင်ႉဝႃႈ မႄႈၼမ်ႉဢပႃႇယသီႇၽုမ်ႇမိၼႆႉ ဢၼ်ၼႆႉႁဝ်းတေၽၢႆႇဢွၵ်ႇ ၵွပ်ႈပိူဝ်ႈဝႃႈ မၼ်းပဵၼ်ဝၢၼ်ႈၵိူတ်ႇမိူင်းၵိူတ်ႇႁဝ်းတႄႉတႄႉၼၼ်ႉ ၼႂ်းမႄႈၼမ်ႉလူင်သီႇမႄႈ ႁွင်ႉဝႃႈ ၼိုင်ႈ မႄႈၼမ်ႉၼႃးလၢႆး၊ သွင် မႄႈၼမ်ႉလူင်ဢသုရၵၢႆႇ၊ သၢမ် မႄႈၼမ်ႉလူင်ပဵၵ်ႉတႃႇ၊ သီႇ မႄႈၼမ်ႉလူင်သတ်ႉတတိသၢၼ်ႇ။ ဢၼ်ၼႆႉပဵၼ်မႄႈၼမ်ႉလူင်ဢၼ်တရၢႆး မႄႈၼမ်ႉလူင်တီႈပဵၼ်တီႈယူႇႁဝ်းတႄႉတႄႉ။ ဢၼ်ၼၼ်ႉၼႃႇ ၵမ်ႈၼမ်ၼမ်ၼႆႉ ၵူၼ်းႁဝ်းတၢႆပၢၵ်ႇၵေႃႉႁဵင်ၵေႃႉ တၢႆယူႇႁဵင်ၵေႃႉ သမ်ႉတေၶိုၼ်ႈၵႂႃႇပဵၼ်ၵူၼ်း ၶိုၼ်ႈၵႂႃႇပဵၼ်ၽီၼႆႉ မီးၼိုင်ႈၵေႃႉဢႃႈ။ သမ်ႉတေၶိုၼ်းၵိူတ်ႇပဵၼ်ၵူၼ်းၶိုၼ်းၼႆႉ မွၵ်ႈ 10 ၵေႃႉဢႃႈ။ လိူဝ်သေၼၼ်ႉၵေႃႈ ပွၵ်ႈၶိုၼ်းမႄႈၼမ်ႉသီႇမႄႈၼႆႉၶိုၼ်းတိၵ်းတိၵ်းဢႃႈ။ မႄႈၼမ်ႉဢပႃႇယသီႇၽုမ်ႇမိၼႆႉ ဢၼ်ၼႆႉပဵၼ်ဝၢၼ်ႈၵိူတ်ႇႁဝ်းတႄႉတႄႉ။ ဢၼ်တီႈႁဝ်းမႃးၽိုၵ်းၼႆႉ ႁဝ်းလူဝ်ႇၽၢႆႇႁိူဝ်း တႃႇတေပူၼ်ႉမႄႈၼမ်ႉသီႇမႄႈ မႄႈၼမ်ႉဢပႃႇယသီႇၽုမ်ႇမိသီႇမႄႈ။ ၵွပ်ႈပိူဝ်ႈဝႃႈ ၼႃးလၢႆးၼႆႉ လီၵူဝ်ၼႃႇ လီၵူဝ်ၼႃႇ။ မၼ်းႁႃတၢင်းသုၶသိူဝ်းသႃႇၸႂ်ဢမ်ႇမီး၊ တုၵ်ႉၶသေႇသေႇ ၼိုင်ႈၽႅပ်ႉဢွၼ်ႇတႃလဵဝ်ၵေႃႈဢမ်ႇမီး။ တႃႇတေႁႃဢၼ်တၢင်းသုၶသိူဝ်းသႃႇၸႂ် မၼ်းပဵၼ်တုၵ်ႉၶ။ ပိူၼ်ႈႁွင်ႉဝႃႈ တေႃးမၼတ်ႉသဝေႇတၼႃႇ မၼ်းတုၵ်ႉၶသေႇသေႇ။ ပေႃးလႆႈၵႂႃႇၽိတ်းၵႂႃႇတိူဝ်ႉၵႂႃႇပိူင်ႈ ၼႂ်းသိၼ်ၶေႃႈလႂ် လႆႈၶႃႈၵူၼ်းႁႅမ်ၵူၼ်း လႆႈလၵ်ႉလႆႈလိူတ်ႈ ၶႃႈၸဝ်ႈဢဝ်ၶွင် ယႃႉၵဝ်းၽူဝ်ၵဝ်းမေးပိူၼ်ႈၼႆႉ ႁဝ်းသမ်ႉႁဵတ်းႁႂ်ႈသႃႇသၼႃႇတႅၵ်ႇပဵၼ်သွင်ၼႆႉ။ မၼ်းဢမ်ႇၸႂ်ႈဝႃႈ ယႃႉမုၼ်ၸဝ်ႈတႅၵ်ႇပဵၼ်သွင်ၼႆႉၵေႃႈ ဢမ်ႇၸႂ်ႈဝႃႈ ဢၼၼ်ႇတရိယၵမ်ႇဢၼ်လဵဝ်။ မိူၼ်ၼင်ႇႁဝ်းယႃႉၵူၼ်းႁဝ်းတေႃႇၵူၼ်းႁဝ်းၼႆႉ ယႃႉၵၼ် သေႃႇသူၼ်းၵၼ်ဝႃႈ ယႃႇပေမိူဝ်းယဝ်ႉ ယႃႇပေႁဵတ်းယဝ်ႉ တြႃးၼႆႉ ၵျွင်းႁဝ်းဝတ်ႉႁဝ်းၵေႃႈ ႁဵတ်းလူးလူး။ ဢၼ်ၼႆႉ ပိူၼ်ႈႁွင်ႉဝႃႈ ယႃႉသင်ႇၶႃႇ ယႃႉသႃႇသၼႃႇ ယႃႉသဵၼ်ႈတၢင်း တႃႇတေၵႂႃႇၼိပ်ႉပၢၼ်ႇ။ ဢၼ်ၼႆႉၵေႃႈ ဢၼ်တရၢႆးမိူၼ်ၵၼ်။ ဢၼ်ၼၼ်ႉၵေႃႈ ၸၢင်ႈႁဵတ်းႁႂ်ႈႁဝ်းၵႂႃႇတူၵ်းၼရၢႆး ပိူၼ်ႈၶႃႈပိူၼ်ႈႁႅမ် ဢဝ်ႁွၵ်ႇဢဝ်လဵၵ်းဢဝ်သင်တႅင်း ပေႃးတၢႆယဝ်ႉသမ်ႉၵိူတ်ႇမႂ်ႇ ပေႃးၵိူတ်ႇမႃးသမ်ႉႁႅမ်ႁႅမ်ၶႃႈၶႃႈ တႃႇတေသိူဝ်းၸႂ်ၼိုင်ႈၵမ်းၼိုင်ႈၵမ်းၼႆႉ ဢမ်ႇမီးဢႃႈ။ ၵေႃႈၼႆ ပေႃးၵႂႃႇႁၼ်ၼမ်ႉ ပေႃးၶႂ်ႈယၢၵ်ႇ ပေႃးၵႂႃႇၵိၼ်သမ်ႉပဵၼ်ၼမ်ႉတွင်းၼႆႉ ၼရၢႆးၼႆႉ လီၵူဝ်ၼႃႇ ဢမ်ႇဝႃႈသေၼေႃႈ။ ယႃႇပေႁႂ်ႈႁဝ်းၵႂႃႇၵိူတ်ႇထႅင်ႈတီႈၼၼ်ႈၼႃႇ မၼ်းပဵၼ်ႁိူၼ်းၵိူတ်ႇႁဝ်း ႁဝ်းၵူဝ်ၼႃႇ။ ၵွပ်ႈပိူဝ်ႈဝႃႈ ၸိူင်ႉႁိုဝ်ၼႆ ၵူၼ်းတီႈဢၼ်ၵႂႃႇတူၵ်းၼရၢႆးၼၼ်ႉၵေႃႈ ၶဝ်ၵေႃႈၵိုတ်းမႆႉၵိၼ်ၼႅင် ၵိုတ်းမႆႉၵိၼ်ၼႅင် ၸိူင်ႉႁိုဝ် ပေႃးၵဝ်ၵိူတ်ႇမႃးထႅင်ႈၸၢတ်ႈၼိုင်ႈ သင်ဝႃႈၵဝ်ၵိူတ်ႇမႃးပဵၼ်ၵူၼ်းယဝ်ႉၼႆ ၵၢၼ်ၽိတ်းသိၼ်ထမ်းၼႆႉ ၵဝ်တေဢမ်ႇႁဵတ်းယဝ်ႉ၊ ဢၵုသူဝ်ႇဢၼ်ဝႃႈၼႆႉ ၵဝ်တေဢမ်ႇႁဵတ်းထႅင်ႈဢိၵ်ႇပွၵ်ႈယဝ်ႉ၊ ၵဝ်ၶႂ်ႈၸွမ်းၸူမ်းၼႃႇ တႃႇတေၵိူတ်ႇပဵၼ်ၵူၼ်းၼႆႉ ၵဝ်ၶႂ်ႈၵိူတ်ႇပဵၼ်ၵူၼ်းၼႃႇယဝ်ႉၼႆ။ ၽီၼရၢႆးၶဝ်ၵေႃႈ မုင်ႈမွင်းတႃႇတေမႃးၵိူတ်ႇပဵၼ်ၵူၼ်း။ မိူၼ်ၼင်ႇ ဢသုရၵၢႆႇၵေႃႈ မိူၼ်ၵၼ်ၼႃႇ။ ပေႃးဝႃႈလိူၼ်လွင်ႈ ပေႃးလိူၼ်မႂ်ႇ လိူၼ်လွင်ႈ 1 ၶမ်ႈ တေႃႇထိုင်လိူၼ်လပ်းၼႆႉ သမ်ႉၵႂႃႇႁပ်ႉဢၵုသူဝ်ႇ တီႈၶဝ်လႆႈႁဵတ်းဝႆႉ ၵႂႃႇတူၵ်းၼရၢႆး ပိူၼ်ႈၶႃႈ ပိူၼ်ႈႁႅမ် ပိူၼ်ႈပေႃႉ ပိူၼ်ႈပုပ်ႉ ပိူၼ်ႈတီ။ ဢၼ်ၼႆႉ ပေႃးယဝ်ႉ ပေႃးလိူၼ်မႂ်ႇၼႆႉ သမ်ႉၵိူတ်ႇ မၼ်းလိူၼ်မႂ်ႇ သမ်ႉမႃးယူႇမိူၼ်ၵူၼ်းၼႃႇ။ ပေႃးလိူၼ်မႂ်ႇ 1 ၶမ်ႈ တေႃႇထိုင်လိူၼ်မူၼ်းၼႆႉ မၼ်းၵေႃႈမီးပဵၼ်သၢင်ႈ ပဵၼ်သၢင်ႈဢႃႈၶႃႈ။ ဢၼ်ၽီဢသုရၵၢႆႇၼၼ်ႉၵေႃႈ မၼ်းမီးပဵၼ်သၢင်ႈၶွင်မၼ်းၼႃႇ။ ၵမ်ႈၼမ်ၼမ်ၼႆႉ ၵူၼ်းႁဵတ်းၽိတ်းသိၼ် ပိူၼ်ႈႁွင်ႉဝႃႈ ၵုသူဝ်ႇၵေႃႈႁဵတ်း ဢၵုသူဝ်ႇၵေႃႈႁဵတ်းၼၼ်ႉၼႃႇ။ မိူၼ်ဝႃႈ ၶႃႈလဵင်ႉၸီးဝိတ်ႉၸိတ်ႉၸႂ်ၼႆႉ ႁဵတ်းတမ်ႇငႃႇ ၶႃႈဝူဝ်းၶႃႈၵႂၢႆး လဵင်ႉၶွင်တီႈမၼ်းမီးၸိတ်ႉမီးၸႂ် ၵုသူဝ်ႇၵေႃႈသမ်ႉႁဵတ်းယူႇ တႃႇၼၵေႃႈသမ်ႉႁဵတ်းယူႇ။ ပွင်ႇဝႃႈ လိူၼ်မႂ်ႇ သမ်ႉမႃးၵိူတ်ႇ သမ်ႉမႃးပဵၼ်ၵူၼ်း ပဵၼ်ၽီဢသုရၵၢႆႇ။ ပေႃးလိူၼ်လွင်ႈ သမ်ႉၵႂႃႇႁပ်ႉဢၵုသူဝ်ႇ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉ မၼ်းလႆႈတင်းသွင်ဢၼ်။ ဢၼ်ၼႆႉၵေႃႈပဵၼ်တုၵ်ႉၶ။ မၼ်းၵေႃႈသူးတွင်းဝႃႈ ပေႃးၵဝ်ပူၼ်ႉၸၢတ်ႈ ၵဝ်ပဵၼ်ဢသုရၵၢႆႇယဝ်ႉၼႆ ၵဝ်တေၵႂႃႇၵိူတ်ႇမိူင်းၵူၼ်းယဝ်ႉၼႆ ၵဝ်တေႁဵတ်းလီလီ ၵၢၼ်ၵုသူဝ်ႇတၢင်းလီၼႆႉ ၵဝ်တေဢမ်ႇႁဵတ်းယဝ်ႉ။ လွင်ႈဢၵုသူဝ်ႇ လွင်ႈဝၢပ်ႇ လွင်ႈဢမ်ႇလီၼႆႉ ၵဝ်ဢမ်ႇႁဵတ်းယဝ်ႉ။ မၼ်းၵေႃႈယင်းမုင်ႈမွင်းၶႂ်ႈမႃးပဵၼ်ၵူၼ်းယူႇၼႃႇ။ ၵမ်းၼႆႉ သမ်ႉပဵၵ်ႉတႃႇ မၼ်းမီး ဢၼ်ဢသုရၵၢႆႇ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း ၽြႃးပဵၼ်ၸဝ်ႈ ဢၼ်ၸဝ်ႈၵတ်ႉသပၼႆႉ မၼ်းမီးတႆးၵေႃႉမၼ်းၼႃႇ ၵႂႃႇၸူၼ်းမၼ်းဝႃႈ ႁဝ်းၸူၼ်းၵၼ်မိူဝ်းၵျၢင်ႉတြႃး ႁဵတ်းတြႃး ႁဵတ်းတႃႇတေဢွၵ်ႇမူၼ်ႉပူၼ်ႉလွတ်ႈ။ ႁွင်ႉပွၵ်ႈၼိုင်ႈၵေႃႈဢမ်ႇမိူဝ်း ႁွင်ႉသွင်ပွၵ်ႈၵေႃႈဢမ်ႇမိူဝ်း ၵမ်းၼႆႉ ႁွင်ႉပွၵ်ႈထူၼ်ႈသၢမ်ၼႆႉ ၵဝ်ဢမ်ႇမီးၶိင်ႇမီးၶၢဝ်း ၵဝ်လူဝ်ႇထႆၼႃးၵဝ်။ ၽြႃးၶဝ်တေမႃးၸွႆႈၵဝ်ထႆၼႃးၵေႃႈဢမ်ႇၸႂ်ႈ၊ ၼႃးၶဝ်တေ ၵဝ်လူဝ်ႇႁဵတ်းၵၢၼ်ၵဝ်ၼႆႉ မိူဝ်းၶႂ်ႈမိူဝ်းၵေႃႈပွႆႇမိူဝ်းမိူဝ်းလူး။ မုၼ်ၸဝ်ႈၶဝ် ၽြႃးၶဝ် ၶဝ်တေမႃးၸွႆႈၵဝ်ထႆၼႃးၵေႃႈဢမ်ႇၸႂ်ႈ၊ ၶဝ်တေမႃးၸွႆႈၵဝ်ႁဵတ်းသူၼ်ၵေႃႈဢမ်ႇၸႂ်ႈ။ ဝႃႈၵမ်းၶေႃႈၼႆႉ တၢႆၵႂႃႇယဝ်ႉၵေႃႈပဵၼ်ပဵၵ်ႉတႃႇ။ ထႆၼႃးယူႇၵူႈဝၼ်းဝၼ်း ဢၼ်ၽူၼ်တူၵ်းၵေႃႈလႆႈထႆ လႅတ်ႇဢွၵ်ႇၵေႃႈလႆႈထႆယူႇတီႈတီႈ ၽႂ်ၵေႃႈၶျွတ်ႈဢမ်ႇလႆႈ၊ ၽြႃးပဵၼ်ၸဝ်ႈယင်းဢမ်ႇၶျွတ်ႈလႆႈ။ မီးယူႇၼႆႉ တေႃႇထိုင်ဝၼ်းမိူဝ်ႈလဵဝ်ၵေႃႈယင်းမီးဢႃႈ။ လီၵူဝ်ၼႃႇ။ ၵမ်းႁဝ်းၼႆႉ မၢင်ပွၵ်ႈၵေႃႈ ႁဝ်းဢမ်ႇမေႃဢုပ်ႇမေႃလၢတ်ႈၼႆၼႆႉ လီၵူဝ်။ ၵမ်းၼိုင်ႈၶေႃႈၼႃႇ ယူႇလၢႆဢၼ်ၼႆႉ ႁဝ်းမႃးႁႃဢၼ်တႄႉ ႁၼ်ဢၼ်တႄႉၼႆႉ ႁဝ်းတေပွင်ႇၸႂ်။ ၵမ်းၼႆႉ မႄႈၼမ်ႉထီႉသီႇၼၼ်ႉလူး ပဵၼ်ႁိုဝ်လႃႇ။ မႄႈၼမ်ႉထီႉသီႇၵေႃႈပဵၼ် ဢေႃႈ မႄႈၼမ်ႉထီႉသၢမ်ၼႆႉ ပဵၼ်ပဵၵ်ႉတႃႇ။ ပဵၵ်ႉတႃႇၼႆႉ မၼ်းယူႇၸွမ်းဝတ်ႉၸွမ်းဝႃး ယူႇၸွမ်းဝတ်ႉႁၢင်ႇ ဝတ်ႉႁၢမ်း ယူႇၸွမ်းဝတ်ႉၸွမ်းဝႃးၼႆႉ။ မၢင်ပွၵ်ႈၵေႃႈ တွင်ႉယႂ်ႇမိူၼ်ယေးၶဝ်ႈၼႆႉ သူပ်းမိူၼ်ႁူးၶဵမ်ၼႆႉ ၵိၼ်ၶဝ်ႈၵေႃႈၵိၼ်ဢမ်ႇလႆႈ သမ်ႉလူဝ်ႇႁႃၵိၼ်ၼမ်ႉမုၵ်ႉၼမ်ႉလၢႆး ၶီႈတိူဝ်ႇၶီႈသင်ၼႆႉ။ ဢၼ်ၼႆႉႁွင်ႉပဵၵ်ႉတႃႇ လႆႈၶႃႉလႆႈၶၢႆ။ လႆႈႁီႉလႆႈၼႄး ၼႂ်းသႃႇသၼႃႇ လႆႈၶႃႉလႆႈၶၢႆ ဝုၼ်ၸဝ်ႈဝုၼ်ၸၢင်း ဢၼ်တီႈပိူၼ်ႈပတိပတ်ႉ ဢၼ်တီႈၵူၼ်းႁဝ်းမႃးပတိပတ်ႉၸိူင်ႉၼႆ မိူၼ်ၼင်ႇႁဝ်းမႃးပတိပတ်ႉၸိူင်ႉၼႆ ၶဝ်လႆႈဝႃႈလႆႈႁီႉၸိူင်ႉၼႆၵေႃႈ ၶဝ်တေၸၢင်ႈမေႃမႃးပဵၼ်ပိၵ်ႉတႃႇ။ ပိၵ်ႉတႃႇၼႆႉ မၼ်းၵေႃႈမီးလၢႆၸုမ်းလၢႆဢၼ်ဝႆႉဢႃႈ။ မၢင်ၵေႃႉၵေႃႈ သုင်သုင် သူပ်းႁၢမ်ႈယႂ်ႇ ပေႃးတၼ်းပဵတ်းၼႆႉ တွင်ႉႁၢမ်ႈပေႃးတၼ်းႁူးၶဵမ်ၼႆႉ မၼ်းၵေႃႈမီးလၢႆၸုမ်းယူႇ လၢႆဢၼ်ယူႇ။ ပိၵ်ႉတႃႇမၢင်မဵဝ်းၵေႃႈ သုရၵႆႇမၢင်မဵဝ်းၵေႃႈ တူဝ်ပဵၼ်ၵူၼ်း ႁူဝ်ပဵၼ်ၵႆႇ တူဝ်ပဵၼ်ၵူၼ်း ႁူဝ်ပဵၼ်မူ မီးတဵမ်ပိၵ်ႉၵႃႇမူတ်းဢႃႈ ဢသုရၵႆႇ။ ၶဝ်ၵေႃႈဝႃႈ ဢူဝ်ႈ ပေႉမႃးယၢပ်ႇၶၼ်ၸႂ် ပေႃးသူပ်းယႂ်ႇ ၶႂ်ႈၵိၼ်ၼမ် ပေႃးၵိၼ်ၼမ် ဢဝ်သမ်ႉၶဝ်ႈဢမ်ႇလႆႈ တဵမ်သူပ်းၵႂႃႇမူတ်း ၵေႃႈပဵၼ်တုၵ်ႉၶ။ ၵမ်းၼႆႉ ႁႅမ်တွင်ႉႁႅမ်ပေႃးတၼ်းယေးၶဝ်ႈၼႆႉ သူပ်းသမ်ႉပေႃးတၼ်းႁူးၶဵမ် တေၵိၼ်ၶဝ်ႈၵေႃႈဢမ်ႇၸၢင်ႈၵိၼ်ၼႃႇ ၵိၼ်မိူဝ်ႈလႂ်မၼ်းတေဢိမ်ႇၼႃႇ မၼ်းဢမ်ႇဢိမ်ႇလႆႈ။ ဢူဝ်ႈ ပေႉမႃးတုၵ်ႉၶ တႄႉတႄႉၼေႃႈ။ ပေႃးၵဝ်ၵိူတ်ႇမႃးပဵၼ်ၵူၼ်းၼႆႉ ၵဝ်တေႁဵတ်းၵၢၼ်ၵုသူဝ်ႇ ၵဝ်တေႁဵတ်းတၢင်းလီယဝ်ႉ ၵၢၼ်ဢၵုသူဝ်ႇၼႆႉ ၵဝ်ဢမ်ႇႁဵတ်းထႅင်ႈယဝ်ႉၼႆ ၵေႃႉလႂ်ၵေႃႈ သမ်ႉမုင်ႈမွင်းတႃႇပဵၼ်ၵူၼ်းယူႇ။ ဢၼ်ၼႆႉပဵၼ်မႄႈၼမ်ႉထူၼ်ႈသၢမ်။ မႄႈၼမ်ႉထူၼ်ႈသီႇ သမ်ႉပဵၼ်သတ်းတိရိတ်ႉသၢၼ်ႇ ပဵၼ်ၸၢင်ႉ ပဵၼ်ဝူဝ်း ပဵၼ်ၸၢင်ႉ ပဵၼ်မႃႉ ပဵၼ်ၵႂၢႆး ပဵၼ်ၼူၵ်ႉ ပဵၼ်ၼူ ၸိူဝ်းၼၼ်ႉ ၶဝ်ၵေႃႈမုင်ႈမွင်းမိူၼ်ၵၼ်ၼႃႇ။ ပေႃးၵဝ်မူတ်းၽဝ ၵဝ်ပဵၼ်သတ်းယဝ်ႉၼႆ ၵဝ်ၶႂ်ႈၵႂႃႇၵိူတ်ႇပဵၼ်ၵူၼ်းၼႆ ၵဝ်တေဢမ်ႇႁဵတ်းထႅင်ႈယဝ်ႉ ၵၢၼ်ဢၵုသူဝ်ႇ ၵၢၼ်လီၼႆႉ ၵဝ်ဢမ်ႇႁဵတ်းထႅင်ႈယဝ်ႉၼႆ သတ်ႉတဝႃႇတင်းမူတ်းတင်းသဵင်ႈၵေႃႈ မုင်ႈမွင်းတႃႇတေမႃးၵိူတ်ႇပဵၼ်ၵူၼ်းမိူၼ်ၵၼ်။ ၵွပ်ႈပိူဝ်ႈသင်ၼႆ ပေႃးႁၼ်တီႈတႃႁဝ်းတႄႉ ႁဝ်းၵေႃႈဝႃႈ ၶဝ်ပျေႃႇၶဝ်မူၼ်ႈယူႇ။ မၢင်ပွၵ်ႈ မိူၼ်ဝူဝ်းမိူၼ်ၵႂၢႆးၼႆၼႆႉ ၶဝ်ၵေႃႈဢမ်ႇယူႇလီဢႃႈ။ ၽူၼ်တူၵ်းမႃးၵေႃႈ ၵႃႈလႆႈယၢမ်းမူၺ်ႉ ၶဝ်ဢမ်ႇမေႃလၢတ်ႈၵႂၢမ်း၊ ၶဝ်ဢမ်ႇယူႇလီၵေႃႈ ၶဝ်ဢမ်ႇမေႃလၢတ်ႈၵႂၢမ်း။ ပေႃးၽူၼ်တူၵ်းမႃး လႅတ်ႇဢွၵ်ႇမႃး ယူႇလီမႃး ၶႂ်ႈယၢၵ်ႇဢႃႈၵေႃႈ ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈဝႃႈ။ လႅတ်ႇႁွၼ်ႉ ၽူၼ် မၼ်းဢမ်ႇၸၢင်ႈလၢတ်ႈသင်ဢိတ်းၼၼ်ႉၼႃႇ။ ယူႇလၢႆၶဝ်ၵေႃႈ တုၵ်ႉၶၼႃႇ။ ႁဝ်းၼႆႉ ႁဝ်းပဵၼ်ၵူၼ်းၼႆႉ ပေႃးႁဝ်းၵတ်းၼႆႉ ႁဝ်းယင်းႁႃဢွမ်ႇၽႆးလႆႈ ယင်းႁႃႁူမ်ႇၽႃႈလႆႈ။ သတ်းၼႆႉ ဢမ်ႇၸၢင်ႈဝႃႈၵေႃႈ ဢမ်ႇၸၢင်ႈလၢတ်ႈၵႂၢမ်း။ သတ်းဢၼ်ယူႇၼႂ်းထိူၼ်ႇၼႂ်းပႃႇ ႁၢႆႉႁၢႆႉ ဢၼ်ၸႃႉပဵၼ်ဝူဝ်း ပဵၼ်မႃႉ ပဵၼ်ၵႂၢႆး ၸိူဝ်းၼၼ်ႉ ယူႇၵေႃႈလူဝ်ႇသတိယူႇ။ ၵမ်းၼႆႉ ပေႃးသိူဝ်မႃးႁၼ်ၼႆၵေႃႈ သိူဝ်သမ်ႉၸၢင်ႈၵိၼ်ၼႃႇ။ မၼ်းပဵၼ်တုၵ်ႉၶမၼ်းမူတ်းဢႃႈ ပဵၼ်သတ်ႉတဝႃႇၵေႃႈ ဢၼ်လႂ်ၵေႃႈ မၼ်းၵိၼ်ဢၼ်လႂ် ဢၼ်လႂ်ၵေႃႈ မၼ်းၵိၼ်ၵၼ်တိၵ်းတိၵ်းဢႃႈ။ ၵဝ်ၵိၼ်မႂ်း မႂ်းၵိၼ်ၵဝ် ဢၼ်ၼႆႉတိၵ်းဢႃႈ။ သတ်းယႂ်ႇပေႉသတ်းလူင် သတ်းလူင်ပေႉသတ်းဢွၼ်ႇၼႆႉ မၼ်းမီးမဵဝ်းဢၼ်ပေႉၵၼ်တိၵ်းတိၵ်းဢႃႈ။ ၶဝ်ၵေႃႈမုင်ႈမွင်း ဢေႃႈ ၵဝ်ၶႂ်ႈမႃးၵိူတ်ႇပဵၼ်ၵူၼ်း၊ ပေႃးၵဝ်မႃးၵိူတ်ႇပဵၼ်ၵူၼ်းၼႆႉ ၵဝ်တေႁဵတ်းတႃႇၼ သီႇလ သမႃႇထိ ဝိပသ်သၼႃႇ ၼင်ႇႁိုဝ်လႄႈ ၵဝ်တေမႃးတုၵ်ႉၶ ၵဝ်ဢမ်ႇၶႂ်ႈမႃးၵိူတ်ႇထႅင်ႈယဝ်ႉၼႆ ၶဝ်ၵေႃႈမုင်ႈမွင်းၸိူင်ႉၼၼ်ၼႃႇ။ ႁဝ်းၵူႈၵေႃႉၵေႃႉၼႆႉၵေႃႈ ႁဝ်းမုင်ႈမွင်းၸိူင်ႉၼၼ်မူတ်းဢႃႈ။ ႁဝ်းမုင်ႈမွင်းတႃႇတေမႃးႁဵတ်းၵၢၼ်ၵွင်းမူး ၵုသူဝ်ႇၵွင်းမူး ဢၼ်ယွတ်ႈ ဢၼ်ၶႅမ်ႉ ဢၼ်ဢဝ်ႁဝ်းပူၼ်ႉလႆႈၼႆႉ မၼ်းပဵၼ်ဝိပသ်သၼႃႇ တီႈဢၼ်ႁဝ်းႁဵတ်းၽွင်းယၢမ်းလဵဝ်ၼႆႉ ဢဝ်ႁဝ်းပူၼ်ႉ မႄႈၼမ်ႉသီႇမႄႈၼၼ်ႉလႆႈၼႃႇ။ ပေႃးႁဝ်းဢမ်ႇႁဵတ်းဢၼ်ဝိပသ်သၼႃႇၼႆႉ မၼ်းဢမ်ႇပူၼ်ႉလႆႈ။ ႁဝ်းၶႂ်ႈႁဵတ်းတႃႇၼယႂ်ႇၵေႃႈယႂ်ႇ၊ ၶႂ်ႈႁဵတ်းသီႇလယႂ်ႇၵေႃႈယႂ်ႇ၊ ၶႂ်ႈႁဵတ်းသမႃႇထိ သမထ ဢွင်ႇၵေႃႈဢွင်ႇ၊ မၼ်းၵေႃႈသမ်ႉတေတူၵ်းၶိုၼ်းတၢင်းတႂ်ႈယူႇတိၵ်းတိၵ်းဢႃႈ။ ပေႃးဝိပသ်သၼႃႇၼႆႉ မၼ်းဢမ်ႇတူၵ်းဢႃႈ၊ မၼ်းၵႂႃႇတၢင်းၼႃႈ၊ မၼ်းဢမ်ႇၶိုၼ်းလင်ဢႃႈ။ ဢၼ်ၼႆႉႁွင်ႉဝႃႈ ႁဵတ်းသဵၼ်ႈတၢင်းတႃႇတေၵႂႃႇၼိပ်ႉပၢၼ်ႇ တီႈဢၼ်ႁဝ်းမႃးႁႃႁၼ်ၵၼ်ၼႆႉ မၼ်းပဵၼ်ၽွၼ်းလီတႃႇတူဝ်ႁဝ်းတႄႉတႄႉ တီႈႁဝ်းလႆႈမႃးၵျၢင်ႉၵမ်ၵၼ်ၵေႃႈ။ ဢၼ်ၼႆႉ သတ်ႉတဝႃႇတင်းမူတ်းတင်းသဵင်ႈ ၼႂ်းဢပႃႇယသီႇၽုမ်ႇမိ မႄႈၼမ်ႉသီႇမႄႈၼၼ်ႉ မိူၼ်ၼင်ႇႁဝ်းၽၢႆးႁိူဝ်းလႄႈ ႁဝ်းတေၽၢႆးပူၼ်ႉမၼ်းၼႃႇ၊ ၼင်ႇႁိုဝ်လႄႈ ႁဝ်းတေဢမ်ႇတူၵ်းၵႂႃႇထႅင်ႈၼၼ်ႉ။ မၼ်းတေၵိုင်ႇတၢၼ်ႇ တီႈဢၼ်ႁဝ်း မိူဝ်ႈႁဝ်းပဵၼ်ယူႇမိူင်းၼႃးလၢႆး၊ မိူဝ်ႈႁဝ်းပဵၼ်ဢသုရၵၢႆႇ၊ မိူဝ်ႈႁဝ်းပဵၼ်ပိတ်ႉတႃႇ၊ မိူဝ်ႈႁဝ်းပဵၼ်သတ်းတိရိတ်ႉသၢၼ်ႇၼၼ်ႉ ႁဝ်းမုင်ႈမွင်းဢႃႈ။ ဢၼ်ႁဝ်းမုင်ႈမွင်းၼႆႉ ႁဝ်းလႆႈယဝ်ႉ မိူဝ်ႈလဵဝ် ႁဝ်းလႆႈမႃးႁဵတ်းယဝ်ႉၼႆႉ ၵိူတ်ႇမႃးပဵၼ်ၵူၼ်းၼႆႉ ၵၢမ်ႇလီဢႃႈ၊ ၵၢမ်ႇလီၼႃႇ။ တွၼ်ႈၼင်ႇမိူင်းၽီ ၶဝ်ၵေႃႈဝႃႈၸိူင်ႉၼၼ်ၼေႃႈ၊ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း ယူႇတီႈပႃႇ တီႈၼၼ်ႉၼၼ်ႉ ပေႃးဝႃႈၽြႃးပဵၼ်ၸဝ်ႈၼႆႉ ပေႃးဝႃႈၵၢင်ၶိုၼ်း ၼႃႇရီ 12 ၵၢင်ၶိုၼ်းတေႃႇထိုင်မိူင်းလႅင်း သမ်ႉႁေႃးတြႃးပၼ်ၽီသၢင်ၶဝ်၊ ပေႃးၵၢင်ဝၼ်းၼႆႉ သမ်ႉႁေႃးတြႃးပၼ်ၵူၼ်းႁဝ်း။ ၽြႃးပဵၼ်ၸဝ်ႈၼႆႉ ဢမ်ႇလပ်းဢမ်ႇၼွၼ်း၊ ပေႃးၵၢင်ၶိုၼ်းသမ်ႉ ႁေႃးပၼ်ၽီ ႁေႃးပၼ်သၢင်၊ ၽီၶဝ်သၢင်ၶဝ်မႃးထၢမ်၊ ပေႃးၵၢင်ၶိုၼ်းမႃး မၼ်းမီးၽီၼိုင်ႈၸုမ်း ၸုမ်းတီႈၼိုင်ႈ မႃးထၢမ်ဝႃႈ ႁွင်ႉဝႃႈ ၸုမ်းၼိုင်ႈၼႆႉ မႃးဝႆႈသႃၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၶႃႈ မိူဝ်ႈသႃႇသၼႃႇပုတ်ႉထၽြႃးပဵၼ်ၸဝ်ႈယူႇၼၼ်ႉၼႆႉ ၶႃႈႁဝ်းၵေႃႈ ႁၼ်ဝုၼ်ၸဝ်ႈဝုၼ်သင်ၼႆႉ ၶႃႈႁဝ်းၵေႃႈ ႁူမ်ၸူမ်းၼႆႉ ပိူၼ်ႈႁွင်ႉဝႃႈ ႁပ်ႉတွၼ်ႈၼႆႉ။ ႁပ်ႉတွၼ်ႈၵေႃႈ မိူၼ်ဝႃႈ ယုမ်ႉသႂ်ႇၼၼ်ႉၼႃႇ၊ ႁူမ်ႁူမ်ၸူမ်းၸူမ်း မၼ်းယုမ်ႉသႂ်ႇ။ ၶႃႈလႆႈႁဵတ်းၵၼ်ၼၼ်ႉၵူၺ်းၼႆဝႃႈ၊ ၶႃႈလႆႈႁဵတ်းၵၼ်ၼၼ်ႉၵူၺ်း။ ယူႇလၢႆလႄႈ ၶႃႈၵေႃႈ ၶိုၼ်ႈၵႂႃႇပဵၼ်ၽီၼႆၵေႃႈ မၼ်းထၢင်ႇႁၢင်ႈ မီးၽုင်းတၶူဝ်းလိူဝ်ပိူၼ်ႈ ဢၼ်ပိူၼ်ႈၸၼ်ႉသုင် ဢၼ်ပိူၼ်ႈၶႅမ်ႉၼႃႇ ၶႃႈၵေႃႈ ယင်းတိုၵ်ႉမီးယူႇ။ ၵွပ်ႈပိူဝ်ႈဝႃႈ ၶႃႈၵေႃႈ လႆႈႁူမ်ၸူမ်းႁပ်ႉတွၼ်ႈၸိူင်ႉၼၼ်ၵူၺ်းၼႆ။ သင်ဝႃႈ ၶႃႈၵိူတ်ႇမႃးထႅင်ႈ ၶႃႈမႃးပဵၼ်ၵူၼ်းထႅင်ႈၼႆ ၶႃႈတေႁဵတ်းၵုသူဝ်ႇတၢင်းလီ လီလီၼႆ မႃးဝႆႈသႃၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈဝႃႈ ၶႃႈပဵၼ်ၽီၸၼ်ႉၼိုင်ႈၼႆၵေႃႈ ၽုင်းပႃႇရမီႇၶႃႈၼႆႉ မၼ်းႁႅင်းမိူၼ်ၸၼ်ႉတၢင်းၼိူဝ်ၶႃႈ ဢၼ်ပိူၼ်ႈႁႅင်းလိူဝ်ၶႃႈ ဢၼ်ပိူၼ်ႈမီးပႃႇရမီႇလိူဝ်ၶႃႈၵေႃႈ ယင်းတိုၵ်ႉမီးယူႇၼႆ။ ပေႃးၶႃႈမႃးၵိူတ်ႇပဵၼ်ၵူၼ်းယဝ်ႉ ၶႃႈတေႁဵတ်းၵုသူဝ်ႇတၢင်းလီၼမ်ၼမ်ၼႆ သမ်ႉႁၢႆၵႂႃႇ။ ၵေႃႈၼႆ ၽီတင်းၸုမ်းထီႉသွင် ဢၼ်ၸၼ်ႉၽီ ၸၼ်ႉထူၼ်ႈသွင် သမ်ႉလူင်းမႃးဝႆႈသႃၽြႃးပဵၼ်ၸဝ်ႈတင်း ၽီၼၼ်ႉသမ်ႉ မိူဝ်ႈပၢၼ်သင်ႇၶႃႇရႁၢၼ်းၶဝ် မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၶဝ်ၼၼ်ႉ လႆႈဢဝ်တီႈယူႇတီႈၼင်ႈပၼ် ပတ်းပတ်းၽဵဝ်ႈၽဵဝ်ႈ ဢဝ်တီႈယူႇတီႈၼင်ႈပၼ်ၸဝ်ႈၶဝ်ၼႆဝႃႈ။ ဢဝ်သိူဝ်ႇဢဝ်တီႈယူႇပၼ်ယၢင်ႇလဵဝ်ဝႆႉ ဢၼ်လဵဝ်ဝႆႉ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ၶႃႈလႆႈဢဝ်တီႈယူႇပၼ်ၵူၺ်း ႁပ်ႉတွၼ်ႈၵေႃႈ ၶႃႈႁပ်ႉတွၼ်ႈယုမ်ႉၶူဝ်ယူႇ ယဝ်ႉၵေႃႈ တီႈယူႇၵေႃႈ ၶႃႈၵေႃႈ သိူဝ်ႇပၼ်ယူႇ ၶႃႈလႆႈႁဵတ်းၵၼ်ၼၼ်ႉၵူၺ်းၼႆဝႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ တူဝ်ၶႃႈၵေႃႈ သမ်ႉလႆႈၶိုၼ်ႈမႃးယူႇၼႂ်းၸၼ်ႉသွင် ၸၼ်ႉၽီၸၼ်ႉသွင်ၼၼ်ႉ ယင်းပႆႇပဵင်းပေႃးၸႂ်တိူဝ်ႉ။ ၵွပ်ႈပိူဝ်ႈဝႃႈ ၵူၼ်းဢၼ်ၸၼ်ႉသုင်လိူဝ်ၶႃႈ ဢၼ်ပႃႇရမီႇ မီးၼမ်လိူဝ်ၶႃႈၼၼ်ႉၼႆၵေႃႈ ပိူၼ်ႈယင်းမီးယူႇတၢင်းၼိူဝ်ၶႃႈယူႇ။ ပေႃးၶႃႈၵိူတ်ႇမႃးပဵၼ်ၵူၼ်းၼႆ ၶႃႈတေႁဵတ်းၼမ်လိူဝ်ၼႆႉထႅင်ႈၼႆ သမ်ႉႁၢႆၵႂႃႇထႅင်ႈ။ ဢၼ်ၼႆႉ ၽီၸုမ်းထူၼ်ႈသွင်။ ၵေႃႈၼႆ ၽီၸုမ်းထူၼ်ႈသၢမ်ၼၼ်ႉ မိူၼ်ဝႃႈ ဢဝ်ၶဝ်ႈဢဝ်သင်မႃးလူႇဝႃႈ ၶဝ်ႈၼိုင်ႈၸွၼ်ႉ ဢီႈသင်ၵေႃႈလီၼႃႇ ၵုသူဝ်ႇတၢင်းလီ ႁဝ်းတေႁၼ်လႆႈလူႇၵႂႃႇ မႃးဝႆႈသႃ ၶႃႈၵေႃႈ မိူၼ်ၼင်ႇၶႃႈၵေႃႈ မီးၸေႇတၼႃႇလႄႈ မႃးလူႇၶဝ်ႈၼိုင်ႈၸွၼ်ႉ မိူၼ်ၼင်ႇၸဝ်ႈၶဝ်မႃးၼႆၵေႃႈ ၶႃႈၵေႃႈဢဝ်ၶဝ်ႈသင်မႃး ၵၢပ်ႈဢဝ်သင်လႄႈ ၶႃႈၵေႃႈလႆႈႁဵတ်းၵၼ်ၼၼ်ႉလႄႈ ႁဵတ်းႁႂ်ႈၶႃႈ ၸွၼ်ႉၼိုင်ႈၵၢၵ်ႇၵူၺ်းမႃးၵဝ်ႇၼႆ ၶဝ်ႈၼိုင်ႈၵၢၵ်ႇၵူၺ်း ဢၼ်ၼႆႉႁဵတ်းႁႂ်ႈၶႃႈၶိုၼ်ႈၵႂႃႇယူႇၼႂ်းၸၼ်ႉၽီသၢမ်ၸၼ်ႉ ၶႃႈလႆႈႁဵတ်းၵၼ်ၼၼ်ႉၵူၺ်း ႁပ်ႉတွၼ်ႈၵေႃႈႁပ်ႉတွၼ်ႈ တီႈယူႇၵေႃႈပၼ် သမ်ႉယိုၼ်ႈလူႇပၼ် ၼိုင်ႈဢိတ်းၼိုင်ႈဢေႇ တီႈၶႃႈမီးဝႆႉ ၼင်ႇဢၼ်ၵႃႈႁႅင်းၶႃႈမီးဝႆႉၼႆ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉလႄႈ ၶႃႈၵေႃႈႁဵတ်းၵၼ်ၼၼ်ႉလႄႈ ဢၼ်ၽုင်းတၶူဝ်း ဢၼ်ပိူၼ်ႈလီ ဢၼ်ပိူၼ်ႈၶႅမ်ႉၼႆႉ ၶႃႈၵေႃႈယင်းမီးယူႇတင်းၼမ်ၼႆဝႃႈ။ ၵွပ်ႈပိူဝ်ႈဝႃႈ ၶႃႈဢမ်ႇႁဵတ်းတဵမ်ထူၼ်ႈၼႆ ပေႃးဝႃႈၶႃႈၵိူတ်ႇမႃးပဵၼ်ၵူၼ်း ထႅင်ႈၶႃႈတေလႆႈႁဵတ်းၵုသူဝ်ႇႁႂ်ႈမၼ်းတဵမ်ထူၼ်ႈ။ ဢၼ်ၼႆႉ ၽီၸုမ်းထူၼ်ႈသၢမ်ၼႆႉၵေႃႈ ယူႇယူႇၵေႃႈႁၢႆၵႂႃႇ။ ၵေႃႈၼႆ ၸုမ်းထူၼ်ႈသီႇမၼ်းမႃးထႅင်ႈ။ ၵေႃႈၼႆ ၸုမ်းထူၼ်ႈသီႇသမ်ႉဝႆႈသႃ ယူႇ ဝႆႈသႃယူႇၼၼ်ႉ ဝႆႈသႃ မိူၼ်ဝႃႈ ၸဝ်ႈၶဝ်မႃးၼင်ႈဢဝ်ၼႆၵေႃႈ ဝႆႈသႃၼႆႉ ယိုၼ်ႈလူႇပၼ်ၼႆၵေႃႈ သမ်ႉဝႆႈသႃၼႆႉ။ ဢၼ်ၼႆႉ ၽီၸုမ်းထီႉၼိုင်ႈ ႁပ်ႉတွၼ်ႈၼႆႉ သမ်ႉပၼ်တီႈယူႇဢေႈ သမ်ႉယိုၼ်ႈလူႇဢေႈ သမ်ႉဝႆႈသႃၶဝ်ၸဝ်ႈဢေႈ။ ဢၼ်ၼႆႉ သီႇပိူင် ၶႃႈလႆႈႁဵတ်းမႃးၵႃႈၼၼ်ႉၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉလႄႈ ၶႃႈၼႆႉ ၶိုၼ်ႈၵႂႃႇယူႇၼႂ်းၸၼ်ႉထူၼ်ႈသီႇ ၵွပ်ႈပိူဝ်ႈဝႃႈ ၵုသူဝ်ႇတၢင်းလီၶႃႈ ဢမ်ႇလႆႈႁဵတ်းတဵမ်တဵမ်ထူၼ်ႈထူၼ်ႈလႄႈ ဢၼ်ပႃႇရမီႇ ဢၼ်ၶုၼ်ၽီ ဢၼ်တီႈၶဝ်ၼိူဝ် ယူႇၼိူဝ်ၶႃႈၵေႃႈ ယင်းတိုၵ်ႉမီးတင်းၼမ်။ သင်ဝႃႈၶႃႈၵိူတ်ႇမႃး ပဵၼ်ၵူၼ်းၸၢတ်ႈလႂ်ပၢၼ်လႂ်ၼႆ ၶႃႈတေႁဵတ်းၵုသူဝ်ႇၼမ်လိူဝ်ဢၼ်ၼႆႉထႅင်ႈ ပေႃးယဝ်ႉၵေႃႈ သမ်ႉႁၢႆၵႂႃႇထႅင်ႈ။ ၵမ်းၼႆႉ ၸုမ်းထူၼ်ႈႁႃႈ သမ်ႉလူင်းမႃးဝႆႈသႃၽြႃးပဵၼ်ၸဝ်ႈထႅင်ႈ။ ၸုမ်းထူၼ်ႈႁႃႈသမ်ႉ ႁပ်ႉတွၼ်ႈၵေႃႈႁပ်ႉတွၼ်ႈ တီႈယူႇၵေႃႈယိုၼ်ႈပၼ် လူႇၵေႃႈလူႇ ဝႆႈၵေႃႈဝႆႈ ထွမ်ႇၵေႃႈထွမ်ႇၼႆႉ မိူၼ်ၼင်ႇႁဝ်းမႃးထွမ်ႇၵၼ်မိူဝ်ႈလဵဝ်ၼႆႉ ထွမ်ႇၵေႃႈထွမ်ႇ ထွမ်ႇတွင်းၼၼ်ႉ ထွမ်ႇတွင်းၼႆႉ လႆႈထွမ်ႇၵႂၢမ်းၽြႃးပဵၼ်ၸဝ်ႈ လႆႈထွမ်ႇထမ်းတီႈၽြႃးပဵၼ်ၸဝ်ႈႁေႃးၼႆႉ မိူၼ်ဝႃႈ ႁပ်ႉတွၼ်ႈၵေႃႈႁပ်ႉတွၼ်ႈ ယိုၼ်ႈလူႇၵေႃႈယိုၼ်ႈလူႇ ဢဝ်ပၼ်တီႈယူႇၵေႃႈပၼ်တီႈယူႇ ယိုၼ်ႈလူႇၵေႃႈယိုၼ်ႈလူႇ ဝႆႈၵေႃႈဝႆႈ ယဝ်ႉၵေႃႈသမ်ႉထွမ်ႇတြႃးၽြႃးပဵၼ်ၸဝ်ႈ ထွမ်ႇမႃးလၢႆၵေႃႈဢမ်ႇလႆႈႁဵတ်း။ ထွမ်ႇမၼ်းလၢႆၼႆႉ ဢမ်ႇလႆႈႁဵတ်း။ ပေႃးပဵၼ်ၸိူင်ႉၼၼ်ၼႆႉ ၵွပ်ႈပိူဝ်ႈဝႃႈ ၶႃႈလႆႈႁဵတ်းမႃးႁႃႈယၢင်ႇၼႆႉယဝ်ႉၼႆႉ ၵွပ်ႈပိူဝ်ႈဝႃႈ ၽုင်းပႃႇရမီႇၶႃႈၼႆႉ ယင်းဢမ်ႇပႆႇတဵမ်ထူၼ်ႈတိူဝ်ႉ။ ဢၼ်ပိူၼ်ႈၼိူဝ်လိူဝ်ၶႃႈ ဢၼ်ပိူၼ်ႈၶႅမ်ႉလိူဝ်ၶႃႈၵေႃႈ မီးယူႇတင်းၼမ် ဢၼ်လီယူႇၸၼ်ႉၼိူဝ်ၶႃႈ။ ပေႃးဝႃႈၶႃႈၵိူတ်ႇမႃးပဵၼ်ၵူၼ်းမိူဝ်ႈလႂ် မႃးထူပ်းသႃႇသၼႃႇမိူဝ်ႈလႂ်ၼႆႉ ၶႃႈတေလႆႈမႃးႁဵတ်းၵုသူဝ်ႇတၢင်းလီ ႁႂ်ႈမၼ်းတဵမ်ထူၼ်ႈ ယဝ်ႉၵေႃႈႁၢႆၵႂႃႇ။ ၵမ်းၼႆႉ ၸုမ်းထူၼ်ႈႁူၵ်း ၸုမ်းသုတ်းထၢႆႉ ၸုမ်းၵမ်းလိုၼ်းသုတ်းဢႃႉ မႃးဝႆႈသႃပုတ်ႉထၽြႃးပဵၼ်ၸဝ်ႈထႅင်ႈ။ ဢေႃႈ ႁပ်ႉတွၼ်ႈၵေႃႈ ၶႃႈၶဝ်ၵေႃႈလႆႈႁပ်ႉတွၼ်ႈ၊ ဢၼ်ယိုၼ်ႈဢၼ်လူႇ ၶႃႈၵေႃႈလႆႈယိုၼ်ႈလူႇပၼ်၊ တီႈယူႇၵေႃႈလႆႈပၼ်၊ ဝႆႈၵေႃႈၶႃႈလႆႈဝႆႈ၊ ထွမ်ႇၵေႃႈၶႃႈလႆႈထွမ်ႇတြႃးၸဝ်ႈႁဝ်း၊ ယဝ်ႉၵေႃႈ ၶႃႈၵေႃႈသမ်ႉလႆႈၵျၢင်ႉၵမ်ၸွမ်းၼႆႉ ယူႇထွမ်ႇတွင်းဝူၼ်ႉ ယဝ်ႉၵေႃႈ ၵမ်ပတိပတ်ႉၵမ်ၼႆႉ ဢၼ်တီႈႁဝ်းမႃးႁႂ်ႈႁၼ်ႁႂ်ႈႁူႉၼၼ်ႉၼႃႇ မၢၵ်ႇတႃသမ်ႇမႃႇတိတ်ႉထိႁၼ် မၢၵ်ႇတႃသမ်ႇမႃႇသင်ႇၵပ်ႉပဝူၼ်ႉၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉလႄႈ ၵူႈၸိူဝ်ႉၵူႈလွင်ႈ တီႈၶႃႈလႆႈႁဵတ်းၼႆႉ တဵမ်ထူၼ်ႈလီငၢမ်းယဝ်ႉၼႆႉ ၶႃႈဢမ်ႇလူဝ်ႇသင်ယဝ်ႉၼႆႉ ဢၼ်ၼႆႉ ၽီၸုမ်းထူၼ်ႈႁူၵ်းဢႃႉ မီးၶွႆပႅတ်ႈၼႆဝႃႇ။ ပေႃးထွမ်ႇၵေႃႈထွမ်ႇ တွင်းၵေႃႈတွင်း ဝူၼ်ႉၵေႃႈဝူၼ်ႉ ၵမ်ၵေႃႈၵမ် ၵျၢင်ႉၵေႃႈၵျၢင်ႉၸွမ်းၼႆႉ မၼ်းတဵမ်ထူၼ်ႈ ပဵၼ်ဢရိယႃႇ။ ဢၼ်ၼႆႉ ၶႃႈတဵမ်ထူၼ်ႈယဝ်ႉ ၸဝ်ႈႁဝ်းၼႆႉဝႃႈ ၶႃႈဢမ်ႇလူဝ်ႇသင်ယဝ်ႉၼႆႉ။ ဢၼ်ၼႆႉ မီးၸုမ်းထူၼ်ႈႁူၵ်းၼႆႉ ဢၼ်ဝႃႈဢမ်ႇလူဝ်ႇသင်ၼႆႉ ၵွပ်ႈပိူဝ်ႈဝႃႈ ၶဝ်ပဵၼ်ဢရိယႃႇ ၶဝ်ပဵၼ်ၽီဢရိယႃႇၵေႃႈ ပေႃးလႆႈထွမ်ႇလႆႈယိၼ်းလႆႈၵျၢင်ႉလႆႈၵမ်ၵႂႃႇၸွမ်းၵေႃႈ ၵွပ်ႈပိူဝ်ႈၸိူင်ႉၼင်ႇႁိုဝ်လႃႇ ၽီသမ်ႉမႃးဝႃႈၸိူင်ႉၼင်ႇၼၼ် ပေႃးဝႃႈၵိူတ်ႇမႃးၸၢတ်ႈလႂ်ပၢၼ်လႂ် လႆႈမႃးထူပ်းသႃႇသၼႃႇၵေႃႈ ၵွႆႈမႃးသၢင်ႈၵုသူဝ်ႇတၢင်းလီၼမ်ၼမ်ၼႆႉ ႁဵတ်းသင်ၼႆႉ ပဵၼ်ၽီၼႆႉ ဢမ်ႇႁဵတ်းလႆႈဢႃႈ ၼႆႉ မၼ်းဢမ်ႇႁဵတ်းလႆႈဢႃႈ ၽီ။ ၵွပ်ႈပိူဝ်ႈဝႃႈ တၢင်းတုၵ်ႉၶ ဢၼ်လၵ်ႉၶၼႃႇ ဢၼ်တီႈႁဝ်းမႃးႁၼ် ႁဝ်းမႃးႁူႉယူႇမိူဝ်ႈလဵဝ် ဢၼ်ဝႃႈၸဵပ်း ဢၼ်ဝႃႈတုၵ်ႉၶၼႆႉ မၼ်းဢမ်ႇမီးၵမ်းလဵဝ် ၽီ မၼ်းဢမ်ႇမီး မၼ်းပဵဝ်ႇၵႂႃႇဢႃႈ မၼ်းၵိူတ်ႇဢႃႈ ပေႃးၵိူတ်ႇယဝ်ႉၵေႃႈၵႄႇ ပေႃးၵႄႇယဝ်ႉၵေႃႈတၢႆၵမ်းလဵဝ်။ ၽီၼႆႉမီးဢၼ်ၼႆႉၵႄႈ ႁူင်းယႃၵေႃႈဢမ်ႇမီး။ ၵွပ်ႈပိူဝ်ႈဝႃႈ ၶဝ်ပဵဝ်ႇပူၼ်ႉတီႈပူၼ်ႉတၢင်းၼၼ်ႉလႄႈ တီႈၶဝ်မႃးၼင်ႈမိူၼ်ႁဝ်းလႄႈ မႃးႁႃတုၵ်ႉၶၼႆႉ ၶဝ်ဢမ်ႇႁၼ်။ ပေႃးဢမ်ႇႁၼ်ၵေႃႈ ဢမ်ႇႁူႉဝႃႈ တေဢဝ်သင်ႁဵတ်းတြႃး ယူႇလၢႆလႄႈ မၼ်းဢမ်ႇၸၢင်ႈႁဵတ်းယဝ်ႉ မၼ်းဢမ်ႇၸၢင်ႈႁဵတ်းယဝ်ႉ ၺၢၼ်ႇမၼ်းဢမ်ႇထိုင်ယဝ်ႉ။ ယူႇလၢႆတီႈႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ပၼ်ႇၸၶၼ်ႇထႃႇႁဝ်းတဵမ်ထူၼ်ႈ တုၵ်ႉၶၵေႃႈႁူႉ ၸဵပ်းၵေႃႈႁူႉ ၵိူတ်ႇမႃးၵႄႇ ၵႄႇၵေႃႈ ၼႃႈၵႄႇ ၼႃႈသင် ၶူၼ်ႁူဝ်ႁွၵ်ႇ ဢီႈသင် မၼ်းတဵမ်ထူၼ်ႈမူတ်းဢႃႈ မၼ်းႁၼ်မူတ်းမူတ်းဢႃႈ။ ၽီၼႆႉ မၼ်းဢမ်ႇမီးဢႃႈ။ မၼ်းၵႄႇၵေႃႈ မၼ်းၵႄႇဢႃႇယုၵူၺ်း ၵႄႇဢသၢၵ်ႈၵူၺ်း ၼႃႈၵႄႇဝႃႈ ၼႃႈႁဵဝ်ႇဝႃႈ ဢမ်ႇမီး။ ဢသၢၵ်ႈတႄႉ မၼ်းပေႃးၵႂႃႇယူႇမိူင်းၽီတႄႉ မွၵ်ႈ 15 16 သေႇသေႇ ယူႇလၢႆလႄႈ မၼ်းဢမ်ႇမီးဢႃႈ။ ဢၼ်ထဝ်ႈ ဢၼ်ၵႄႇ ဢၼ်ၸဵပ်းၼႆႉ ဢမ်ႇမီးဢႃႈ။ မၼ်းထဝ်ႈ မၼ်းၵႄႇဢႃႇယုၵူၺ်းဢႃႈ။ ယူႇလၢႆလႄႈ ၶဝ်ဢမ်ႇႁဵတ်းလႆႈ။ တေႃႈၼင်ႇၽီတင်းႁႃႈၸၼ်ႉၼႆႉ ၶဝ်ၵေႃႈယင်းသေလၢႆ တႃႇတေမႃးၵိူတ်ႇပဵၼ်ၵူၼ်းၼႃႇ။ မၼ်းဢမ်ႇငၢႆႈငၢႆႈၼႃႇ ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ၵၢမ်ႇၵုသူဝ်ႇႁဝ်းလီတႄႉတႄႉ ႁဝ်းလႆႈမႃးႁဵတ်းတြႃးၼႆႉ ဢမ်ႇငၢႆႈငၢႆႈ။ ယူႇလၢႆႁဝ်းတဵမ်ထူၼ်ႈၼႆႉ တီႈႁဝ်းမႃးႁဵတ်းၵၢၼ်ဝၼ်းမိူဝ်ႈၼႆႉ ႁပ်ႉတွၼ်ႈ တီႈယူႇ ပၼ် ယိုၼ်ႈလူႇ ယူႇထွမ်ႇ တွင်း ယဝ်ႉၵေႃႈဝူၼ်ႉ ယဝ်ႉၵေႃႈၵမ် ပတိပတ်ႉၵႂႃႇ ဢၼ်ၼႆႉႁူၵ်းယၢင်ႇ ႁႂ်ႈတဵမ်ထူၼ်ႈၼႃႇ။ ယူႇလၢႆလႄႈ လူဝ်ႇၵူဝ်ဝႃႈ ႁဝ်းတေၽၢႆႈဢွၵ်ႇၼမ်ႉမႄႈလူင်ဢႃႈ သီႇမႄႈႁဝ်းတေပူၼ်ႉဢဝ်ဢႃႈ ႁဝ်းတေလႆႈပဵၼ်ဢႃႈ။ ပေႃးႁဝ်းႁတ်းႁဝ်းႁၢၼ် ပေႃးႁဝ်းဢမ်ႇၼိုင် ႁဝ်းဢမ်ႇတူင်ႉ ယူႇလၢႆလႄႈ တုၵ်ႉၶၼႆႉ မၼ်းလီတႄႉတႄႉ၊ ၸဵပ်းၼႆႉ မၼ်းလီတႄႉတႄႉ။ ပေႃးဝႃႈ ဢမ်ႇမီးၸဵပ်း ဢမ်ႇမီးတုၵ်ႉၶၼႆႉ ဢမ်ႇႁူႉဝႃႈ တေဢဝ်သင်ႁဵတ်းထမ်းဢႃႈ၊ ဢမ်ႇႁူႉဝႃႈ တေမႃးၼင်ႈႁဵတ်းသင် ပေႃးဢမ်ႇႁၼ်ၸဵပ်း။ ပေႃးႁဝ်းၼင်ႈၼိမ်ၼိမ် တုၵ်ႉၶၵေႃႈ ဢမ်ႇမီးဢထိပ်ႉပႄႇ။ မၼ်းမိူၼ်ၸိူင်ႉလႂ် မၼ်းမိူၼ်ၵူပ်းၼႆႉ ၵူပ်းယူႇၼႂ်းၼွင် ၶဵတ်ႇယူႇၼႂ်းၼွင် ၼင်ႈယူႇတင်းဝၼ်းတင်းဝၼ်းၼၼ်ႉၼႃႇ၊ ပေႃးၵၢင်ၶိုၼ်းမႃး ၸင်ႇတေႁႃႁွင်ႉ ႁႃၵိၼ်မႅင်း။ ယူႇလၢႆလႄႈ ႁဝ်းလူဝ်ႇလႆႈႁၼ်ၸဵပ်း ယႃႇပေၵူဝ် ၸဵပ်းတုၵ်ႉၶၼၼ်ႉ ၼမ်ၵႃႈလီၵႃႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၸိူင်ႉႁိုဝ်ၼႆ ဢၼၼ်ႇတရဝႃႈ ဢၼၼ်ႇတရ ဢၼတ်ႉတၼႆႉ မၼ်းၸႂ်ႈ ဢၼၼ်ႇတရ။ ဢၼၼ်ႇတရၼႆႉ မၼ်းမီးယူႇ 26 ၶူင်းဢႃႈ။ ဢပႃႇယသီႇ ၽုမ်ႇမိသီႇ၊ မိူင်းၶူင်းၵၢင်ၼိုင်ႈ၊ ၸၼ်ႉၽီႁူၵ်းၶူင်း၊ ၸၼ်ႉသၢင် 15 ၶူင်း။ ၸၼ်ႉသၢင်တင်းႁႃႈၶူင်းၼၼ်ႉ ပိူၼ်ႈႁွင်ႉဝႃႈ ၸၼ်ႉၶွင်ၸဝ်ႈဢၼႃႇၵၢမ်ႇယူႇ။ ဢၼ်ၼၼ်ႉတႄႉ ပိူၼ်ႈႁွင်ႉဢၼၼ်ႇတရယဝ်ႉ။ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈတေဢဝ်ၼိပ်ႉပၢၼ်ႇတီႈၼၼ်ႈၼႃႇ။ ပေႃးပူၼ်ႉဢၼႃႇၵၢမ်ႇမႃးၵေႃႈ တေဢဝ်ၼိပ်ႉပၢၼ်ႇ တေပဵၼ်ရႁၼ်းတႃႇတီႈၼၼ်ႈ။ ယူႇလၢႆလႄႈ ဢၼၼ်ႇတရ ဢၼၼ်ႇတရၼႆႉ မၼ်းဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈဝႃႈ။ ၶႂ်ႈႁဵတ်းၸိူင်ႉႁိုဝ်ႁဵတ်းဢႃႈ။ ဢဝ်တႃႇၼ ဢဝ်သီႇလ သမႃႇထိၼမ်းၼႃႈ ဢဝ်သတိၼမ်းၼႃႈၼႆႉ။ ပေႃးဢဝ်တႃႇၼ သီႇလ ဢဝ်သီႇလၼမ်းၼႃႈၼႆႉ ႁဝ်းၵေႃႈသမ်ႉတေၶိုၼ်းတေလႆႈပဵၼ်ၵူၼ်း ယဝ်ႉၵေႃႈပဵၼ်ၽီဝႆႉ။ ဢဝ်သိၼ်ပဵၼ်ႁႅင်းယႂ်ႇၵေႃႈ ဢမ်ႇလႆႈဝႃႈ။ ၵမ်းၼႆႉ ပေႃးဢဝ်ႁႅင်းသမႃႇထိ ဢဝ်ႁႅင်းသတိပဵၼ်ႁႅင်းယႂ်ႇၼႆၵေႃႈ ႁဵတ်းႁႂ်ႈႁဝ်းပဵၼ်သၢင် ၵႃႈၼၼ်ႉၵူၺ်း။ ၵူၺ်းတႄႉဝႃႈ မၼ်းၼၢၼ်းတၢႆ ပေႃးပဵၼ်သၢင်ၼႆႉ ဢသၢၵ်ႈမၼ်းယၢဝ်း။ မိူၼ်ၼင်ႇ တီႇဝိရႃႉယသေႉၼၼ်ႉ သြႃႇၶွင်ပေႃႈၽြႃးပဵၼ်ၸဝ်ႈၼၼ်ႉ ဢသၢၵ်ႈလႆႈယူႇ 84,000 ၵမ်ႇၽႃႇ။ ၵမ်ႇၽႃႇၼႆႉ လူႉလႅဝ်ၵႂႃႇ 84,000 ပွၵ်ႈ ဢသၢၵ်ႈၸင်ႇတေသဵင်ႈ။ သြႃႇတင်းသွင်ၵေႃႉၼႆႉၵေႃႈ လႆႈယူႇ 500 ၵမ်ႇၽႃႇ။ မၼ်းၼၢၼ်းတၢႆၼႆႉ ပေႃးသဵင်ႈၸၢတ်ႈၶဝ်ၼႃႇ ၼႆႉမၼ်းတူၵ်းၶိုၼ်ႈလူင်းတၢင်းတႂ်ႈၶိုၼ်းၼႃႇ၊ တူၵ်းၶိုၼ်ႈလူင်းတၢင်းတႂ်ႈၶိုၼ်းၼႃႇ။ ယူႇလၢႆမၼ်းငၢႆႈငၢႆႈ၊ ၵၢၼ်တီႈႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ဢူဝ်ႈ မၼ်းငၢႆႈငၢႆႈ၊ ယၢပ်ႇတႄႉတႄႉ။ ယူႇလၢႆႁဝ်းလူဝ်ႇလႆႈဝႆႉၵႃႈၶၼ်တီႈႁဝ်းပဵၼ်ၵူၼ်း။ ပေႃးပဵၼ်ၵူၼ်းပုတ်ႉထ ၵူၼ်းယဝ်ႉ လူဝ်ႇလႆႈပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈ၊ ပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈယဝ်ႉၼႆ လူဝ်ႇလႆႈပဵၼ်ဢရိယႃႇ။ ဢမ်ႇပဵၼ်ၵေႃႈ လူဝ်ႇလႆႈၽိုၵ်းသဵၼ်ႈတၢင်းတႃႇတေပဵၼ်ဢရိယႃႇ ႁႂ်ႈႁဝ်းၶဝ်ႈၸႂ်ပွင်ႇၸႂ်တူဝ်ၼႆႉ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ဢၼၼ်ႇတရႃႇၼႆႉ မၼ်းဢမ်ႇသုတ်းဢမ်ႇသဵင်ႈဢႃႈ။ ၼႂ်း 26 ၶူင်းၼၼ်ႉ ပၼ်ႇၶိုၼ်ႈပၼ်ႇလူင်းတိၵ်းတိၵ်း မၼ်းဢမ်ႇမီးဢၼ်သုတ်းဢၼ်သဵင်ႈလႆႈ။ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆတိၵ်းတိၵ်းဢႃႈ။ ပေႃးမီးၵိူတ်ႇၵေႃႈမီးတၢႆ၊ ပေႃးၵိူတ်ႇယဝ်ႉၵေႃႈၵႄႇ ၵႄႇယဝ်ႉၵေႃႈၸဵပ်း ၸဵပ်းယဝ်ႉၵေႃႈတၢႆ၊ ၵိူတ်ႇၵႄႇၸဵပ်းတၢႆၵေႃႈတိၵ်းတိၵ်း ၵူႈဝၼ်းၵူႈဝၼ်းၼႃႇ၊ တၢႆယူႇၵူႈဝၼ်းဝၼ်းၼၼ်ႉၼႃႇ။ ဢၼ်ၵိူတ်ႇၵေႃႈၵိူတ်ႇၵူႈဝၼ်းဝၼ်းၼႃႇ ၼႂ်းလူၵ်ႈၵမ်ႇၽႃႇတင်းသဵင်ႈၼႆႉ။ 1 မိၼိတ်ႉၼႆႉ ၵူၼ်းၵိူတ်ႇပဵၼ်လၢႆပၢၵ်ႇလၢႆႁဵင်ဢႃႈ။ 1 မိၼိတ်ႉသမ်ႉ ၵူၼ်းၵေႃႈသမ်ႉတၢႆပဵၼ်လၢႆပၢၵ်ႇလၢႆႁဵင်ဢႃႈ။ 1 ဝၼ်းၼႆႉ ၵူၼ်းတေတၢႆပွၵ်ႈၵႃႈႁိုဝ် ၵူၼ်းသမ်ႉတေၵိူတ်ႇပွၵ်ႈၵႃႈႁိုဝ် ၼႂ်းလူၵ်ႈၵမ်ႇၽႃႇႁဝ်းတင်းသဵင်ႈ ၼႂ်းလုမ်ႈၾႃႉႁဝ်းတင်းသဵင်ႈၼႆႉ တၢႆယဝ်ႉၵိူတ်ႇ တၢႆယဝ်ႉၵိူတ်ႇတိၵ်းတိၵ်းဢႃႈ။ ယူႇလၢႆႁႂ်ႈႁဝ်းၵူဝ် ဢၼၼ်ႇတရႃႇ မၼ်းဢမ်ႇမီးမိူဝ်ႈတိူဝ်းဝႃႈ မၼ်းဢမ်ႇသုတ်းဝႃႈ။ ဢဝ်တႃႇၼ သီႇလ သမထ ၽႃႇဝၼႃႇ လႆႈၼမ်းၼႃႈၼႆႉ တီႈတႄႉ မၼ်းဢမ်ႇသုတ်းလႆႈၼႆဝႃႈ။ ဢၼ်မၼ်းသုတ်းၼၼ်ႉ ႁွင်ႉဝႃႈသင်လႃႇ၊ ႁွင်ႉဝႃႈ ဢၼတ်ႉတ။ ပဵၼ်တၢင်းတႃႇတေၶဝ်ႈမၵ်ႉၶဝ်ႈၽူဝ်ႇ မၵ်ႉဢင်ႇၵႃႇပႅတ်ႇပႃး။ ၸႂ်ႉမၢၵ်ႇတႃ သမ်ႇမႃႇတိတ်ႉထိ မၢၵ်ႇတႃ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉၼမ်းၼႃႈ။ ၵေႃႈၼႆ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ ဢၼ်ၼႆႉပဵၼ်ႁွင်ႉဝႃႈသိၼ်။ သမ်ႇမႃႇဝီႇရိယ သမ်ႇမႃႇသတိ သမ်ႇမႃႇသမႃႇထိ ဢၼ်ၼႆႉႁွင်ႉဝႃႈသမႃႇထိ။ ပေႃးမႃးယေႃႈမီးသၢမ်တူဝ် ပိင်ႇၺႃႇ သီႇလ သမႃႇထိ။ ဢၼ်ၼႆႉႁဝ်းမႃးဢဝ်မၢၵ်ႇတႃပိင်ႇၺႃႇၼမ်းၼႃႈ ပဵၼ်ၵေႃႉဢွၼ်ႁူဝ်ႁဝ်းၵႂႃႇ။ ၵွပ်ႈပိူဝ်ႈဝႃႈ ပေႃးႁဝ်းဢဝ်မၢၵ်ႇတႃ သမ်ႇမႃႇတိတ်ႉထိ ဢဝ်ပိင်ႇၺႃႇၼမ်းၼႃႈယဝ်ႉၼႆ သီႇလမၼ်းတိုၼ်းတေၵိူတ်ႇၶိုၼ်ႈႁင်းၵူၺ်း။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇဝူၼ်ႉၽိတ်းယဝ်ႉ၊ ပေႃးႁဝ်းဢမ်ႇဝူၼ်ႉၽိတ်းယဝ်ႉ တႃႇမၼ်းတေၵႂႃႇႁဵတ်းၽိတ်းၼႆႉ မၼ်းဢမ်ႇမီးယဝ်ႉ။ ယူႇလၢႆ သီႇလၼႆႉ မၼ်းတိုၼ်းၵိူတ်ႇၶိုၼ်ႈ ၸွႆႈထႅမ်ႁင်းၵူၺ်းမၼ်းၼႃႇ။ ၵွပ်ႈပိူဝ်ႈဝႃႈ မိတ်ႉသႃႇဝႃႇၸႃႇၼႆႉ ၵမ်းဢုပ်ႇၵမ်းလၢတ်ႈၽိတ်းၼႆႉ ႁဝ်းဢမ်ႇမီးၼႃႇ။ ၵွပ်ႈပိူဝ်ႈဝႃႈ တေႃႇၼင်ႇတူဝ်ႁဝ်း ယင်းဝႃႈဢမ်ႇၸႂ်ႈတူဝ်ႁဝ်းလူး ဢၼ်ႁဝ်းမႃးတူၺ်းဢၼတ်ႉတၼႃႇ။ ပေႃးဝႃႈမၼ်းပဵၼ်တူဝ်ႁဝ်းၵေႃႈ မၼ်းပဵၼ်ဢၼတ်ႉတဢေႃႈ၊ မၼ်းတေၵႂႃႇၽိတ်းၸိူင်ႉႁိုဝ်လႃႇ။ ၵၢၼ်ငၢၼ်းႁဝ်းၵေႃႈ ႁဝ်းဢမ်ႇလူဝ်ႇႁဵတ်းသင်လူး၊ ၵၢၼ်ငၢၼ်းႁဝ်းၵေႃႈ ႁဝ်းၼင်ႈလပ်းတႃၵေႃႈ ၼင်ႈဝိပသ်သၼႃႇၼႆႉ တေၵႂႃႇလူး မိူဝ်ႈလဵဝ်။ သမ်ႇမႃႇဢႃႇၸီႇဝၼႆႉ မိတ်ႉသႃႇဢႃႇၸီႇဝၼႆႉ ၵၢၼ်တီႈလဵင်ႉတွင်ႉလဵင်ႉသႆႈႁဝ်းၵေႃႈ ႁဝ်းပွႆႇပႅတ်ႈၵမ်းၼိုင်ႈယဝ်ႉလူး။ ႁဝ်းမႃးႁဵတ်းတီႈလႂ်ၼႆႉ မၼ်းဢမ်ႇမီးယဝ်ႉ ဢၼ်ၽိတ်းသိၼ်။ ယူႇလၢႆ သီႇလမၼ်းတိုၼ်းၵိူတ်ႇၶိုၼ်ႈႁင်းၵူၺ်းမၼ်းၼႃႇ။ မိူၼ်ၼင်ႇ သမ်ႇမႃႇဝီႇရိယ တၢင်းၶတ်းၸႂ်ႁဝ်း ၼႂ်းၶၢဝ်းတၢင်း 2 ၸူဝ်ႈမူင်း တီႈဢၼ်ႁဝ်းယၢမ်ႈဢၢၼ်းႁဵတ်းၵၼ်ၼၼ်ႉၼႃႇ တၢင်းၶတ်းၸႂ် ႁဝ်းမီးတၢင်းၶတ်းၸႂ်ႁဝ်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ တီႈၵေႇသုတ်းမၼ်းၵေႃႈ ႁဝ်းဢမ်ႇလုၵ်ႉတၢင်းၼႆႉ ဢမ်ႇလုၵ်ႉတၢင်းၼႃႈ မၼ်းၵေႃႈၶိုၼ်ႈ မၼ်းၵေႃႈပဵၼ်ယဝ်ႉဢႃႈ။ သမ်ႇမႃႇသတိ ႁဝ်းလိုၵ်ႉယူႇၵူႈၶိင်ႇၶၢဝ်းယၢမ်း ဢမ်ႇႁႂ်ႈမၼ်းၽူင်ႉၵႂႃႇ တူၺ်းၸဵပ်း တူၺ်းတုၵ်ႉၶတိၵ်းတိၵ်းၼႆႉ။ ပေႃးတူၺ်းၸဵပ်း တူၺ်းတုၵ်ႉၶတိၵ်းတိၵ်းယဝ်ႉၼႆ ၸဵပ်းမီးတီႈလႂ် ၸႂ်မီးတီႈၼၼ်ႈ မၼ်းၵႂႃႇဢႃႈ သတိၵေႃႈယူႇဢႃႈ။ ၵေႃႈၼႂ်းသမ်ႇမႃႇသမႃႇထိ မိူၼ်တီႈၸဝ်ႈႁဝ်းဝႃႈမႃး တင်ႈတႄႇငဝ်ႈၼၼ်ႉၼႃႇ ႁဝ်းတင်ႈမၼ်ႈၼႆႉ ႁဝ်းဢမ်ႇၼိုင် ႁဝ်းဢမ်ႇသၼ်ႇ ႁဝ်းဢမ်ႇၶွၼ်ႈၼႆႉ ႁဝ်းမႃးၼင်ႈသမႃႇထိၼႆႉ ႁဝ်းတေဢူတ်းယိူဝ်ႈၼႆလႄႈ ဝူၼ်ႉပဵၼ်တြႃးတိၵ်းတိၵ်းယဝ်ႉၼႆၵေႃႈ မၼ်းၵိူတ်ႇၶိုၼ်ႈယဝ်ႉ သမႃႇထိ။ ယူႇလၢႆ မၼ်းပဵၼ်ႁႅင်းတၢင်းလင် တီႈမၼ်းၸွႆႈ ပိင်ႇၺႃႇသမႃႇတိတ်ႉထိလႄႈ ပိင်ႇၺႃႇသမ်ႇမႃႇသင်ႇၵပ်ႉပ။ ဢၼ်ၼႆႉ ပေႃးႁဝ်းတူၺ်းၼႆတိၵ်းတိၵ်းၼႆၼႆႉ မၼ်းတေသုတ်းဢႃႈ၊ မၼ်းတေဢမ်ႇၵႂႃႇ ပွၵ်ႈၶိုၼ်းၵႂႃႇယူႇတီႈမႄႈၼမ်ႉသီႇမႄႈၼၼ်ႉၼႃႇ မၼ်းဢမ်ႇမိူဝ်းဢႃႈ။ မိူဝ်ႈလဵဝ်ၼႆႉ ႁဝ်းၸူၼ်းၵၼ်ၽၢႆႇႁိူဝ်းဢွၵ်ႇမႄႈၼမ်ႉသီႇမႄႈ သမ်ႉတေၶဝ်ႈၵႂႃႇၼမ်ႉမႁႃႇသမုတ်ႉတရႃႇ တီႈပဵၼ် ၼမ်ႉမၼ်းၶႂ်ႈဝူၺ်ႇ ၶႂ်ႈၸႃႉ ၶႂ်ႈႁၢင်ႈတၢၼ်ႇႁိုဝ်ၼႆၵေႃႈ ပေႃးဝႃႈမၼ်းၵႂႃႇထိုင်ၼမ်ႉမႁႃႇသမုတ်ႉတရႃႇယဝ်ႉၼႆ မၼ်းတိုၼ်းသႂ်မူတ်းမူတ်းဢႃႈ။ ၼိပ်ႉပၢၼ်ႇၼႆႉ မၼ်းမိူၼ်ၼမ်ႉမႁႃႇသမုတ်ႉတရႃႇ။ ၽူၼ်တူၵ်းယူႇ 3 ပီ 10 ပီ ၽူၼ်တူၵ်းယူႇ 100 ပီ ဢမ်ႇၵိုတ်းဢမ်ႇလိုဝ်ႈၼႆၵေႃႈ ၼမ်ႉပၢင်ႇလၢႆႇ တီႈလူၼ်ႉၽင်ႇၼႆႉ ဢမ်ႇမီး။ မၼ်းဢမ်ႇမီး ၼမ်ႉပၢင်ႇလၢႆႇ တီႈလူၼ်ႉၽင်ႇ။ မိူၼ်ၼင်ႇၼိပ်ႉပၢၼ်ႇၼႆႉ မၼ်းယင်းတိုၵ်ႉမီးတီႈယူႇၼမ်ယူႇ၊ ယႃႇပေၵူဝ်ဝႃႈ မၼ်းဢမ်ႇမီးတီႈယူႇ။ ၵူၼ်းၶဝ်ႈၼိပ်ႉပၢၼ်ႇၵေႃႈမီးယူႇ၊ မီးၵူႈလူၵ်ႈ မီးၵူႈၶိင်ႇ။ ပေႃးႁဝ်းယင်းမီးသႃႇသၼႃႇယူႇၼႆ ၵူၼ်းၶဝ်ႈၼိပ်ႉပၢၼ်ႇၼႆႉ ၵႂႃႇတီႈလႂ်ၵေႃႈ ၵူႈဝၼ်းဝၼ်းဢႃႈ။ ပေႃးမီးႁၼ်ႁူႉတူဝ်ၼႆႉ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတၼႆႉ ပေႃးဢမ်ႇလူင်ဢမ်ႇလိုမ်း ယူႇတီႈလႂ်ၵေႃႈ မိူၼ်ႁဝ်းၶဝ်ႈၼိပ်ႉပၢၼ်ႇဢႃႈ။ ႁဝ်းယႃႇပေလူင် ယႃႇပေလိုမ်းဢႃႈ။ တူၺ်းၵွၼ်ႇတိၵ်းတိၵ်း ႁၼ်ယဝ်ႉၵေႃႈ ဝူၼ်ႉၵွၼ်ႇတိၵ်းတိၵ်းၼေႃႈ။ တႄႇမၢၵ်ႇတႃသမႃႇတိ တီႈႁၼ် ႁၼ်သင် ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ။ ဢၼ်ၼႆႉႁွင်ႉဝႃႈ သၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆး၊ ႁွင်ႉဝႃႈ ထၢတ်ႈတင်းသီႇ တီႈမၼ်းႁဵတ်းႁၢင်ႈသၢင်ႈပွင် လႅၵ်ႈလၢႆႈၶၢႆႉယူႇ တီႈၼႂ်းရုပ်ႈၶၼ်ႇထႃႇ ၵႃႇယ တူၼ်တူဝ်ႁဝ်းၼႆႉ။ ၵမ်းၼႆႉ ၸႂ်ႁဝ်းၵႂႃႇႁူႉၸွမ်းၼႆႉ ႁူႉဝႃႈ မၼ်းၸဵပ်း မၼ်းၵႅၼ်ႇ မၼ်းတူင်ႉ မၼ်းတွတ်ႇ မၼ်းၼဵတ်း မၼ်းသၼ်ႇၼႆႉ မၼ်းဢမ်ႇမီးတီႈၶႃ ဢမ်ႇမီးတီႈမိုဝ်း ဢမ်ႇမီးတီႈႁူဝ် ဢမ်ႇမီးတီႈတိၼ် မၼ်းမီးတီႈၸႂ်ႁူႉ။ ဢၼ်ၼႆႉႁွင်ႉဝႃႈ ရုပ်ႈထၢတ်ႈလႄႈ ၼၢမ်ႇထၢတ်ႈၼႆႉ မၼ်းပဵၼ်ဢၼိၸ်ႉၸသၽေႃး။ မိူဝ်ႈမၼ်းလႅၵ်ႈလၢႆႈၶၢႆႉယူႇ ၸႂ်ႁူႉယူႇၵူႈၵမ်းၵမ်းၼၼ်ႉၼႆႉ မၼ်းပဵၼ်တုၵ်ႉၶ ၵိူတ်ႇၸွမ်းတိၵ်းတိၵ်းဢႃႈ။ တီႈတႄႉတႄႉ မၼ်းၵေႃႈ ပေႃးပဵၼ်ဢၼတ်ႉတယဝ်ႉ။ ၼႂ်းဢၼ်ၼႆႉ ၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈ ၼႂ်းၸႂ်ဝေႇတၼႃႇ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ မၼ်းတိုၼ်းပဵၼ်ဢၼတ်ႉတၶွင်မၼ်းယူႇယဝ်ႉ။ မိူၼ်ၼင်ႇႁဝ်းမီးမၢၵ်ႇတႃသမႃႇတိထိၼႆႉ ပေႃးတေဝႃႈတႄႉတႄႉၼႆႉ ႁႂ်ႈႁၼ်ဢၼတ်ႉတ ႁႂ်ႈႁၼ်ဢၼတ်ႉတ ႁႂ်ႈႁၼ်ဝႃႈမၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈဝႃႈ မၼ်းၵေႃႈပဵၼ်ဢၼတ်ႉတယူႇယဝ်ႉ တႄႇႁဝ်းဢမ်ႇယုမ်ႇဝႃႈမၼ်းပဵၼ်ဢၼတ်ႉတ။ ႁဝ်းၵေႃႈယုမ်ႇၸိူင်ႉႁိုဝ်ၼႆ ႁဝ်းၵေႃႈယုမ်ႇဝႃႈ ၸဵပ်းၼႆႉ မၼ်းပဵၼ်ယၢဝ်းဝႆႉ မီးပဵၼ် 10 ဝႃး 20 ဝႃး 1000 ဝႃး တီႈတႄႉမၼ်းဢမ်ႇမီး၊ မၼ်းဢမ်ႇမီးပဵၼ်ႁဵင်ပဵၼ်မိုၼ်ႇဝႃး ဝႃႈတၢၼ်ႇၼၼ်ႉ။ မၼ်းၸဵပ်းမႃးၼိုင်ႈၵမ်းၼႆႉ တတ်းပုတ်းဢွၵ်ႇၵႂႃႇပဵၼ်ပွတ်းပဵၼ်ပွတ်းတိၵ်းတိၵ်း ၸင်ႇတေဝႃႈပဵၼ်ဢၼိၸ်ႉၸသၽေႃး။ ၸဵပ်းၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ဢၢၼ်ႇႁူဝ်လၵ်း ဢၢၼ်ႇႁူဝ်သိပ်းဝႃး မၼ်းဢမ်ႇမီး၊ ၼမ်ၼမ်ၵေႃႈ မွၵ်ႈၶိုပ်ႈၼိုင်ႈၼႆႉ။ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ သမ်ႉလူႉၵႂႃႇ ၸဵပ်း၊ ပေႃးၸဵပ်းၵေႃႈၵႅၼ်ႇ ၵႅၼ်ႇယဝ်ႉၵေႃႈတူင်ႉ တူင်ႉယဝ်ႉၵေႃႈတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇၼႆႉ ဢၼ်ၼႆႉ သၽႃႇဝထၢတ်ႈသီႇပိူင်ၼႆႉ မၼ်းပေႃးႁဵတ်းၵၢၼ်ယူႇၼႃႇ။ ယူႇလႂ်မၼ်းပေႃႇၵိူတ်ႇၶိုၼ်ႈမႃး မၼ်းပေႃးတတ်းဢွၵ်ႇပဵၼ်ပွတ်း ပဵၼ်ပွတ်း ပဵၼ်ပွတ်းၶႃႈ မၼ်းဢမ်ႇယၢဝ်း။ ယူႇလႂ်ၼႆႉ ႁဝ်းဝႃႈၸဵပ်းၼႆႉ မၼ်းဢမ်ႇမေႃႁၢႆၼႆႉ ၸွင်ႇမၼ်းယၢဝ်းဝႆႉပဵၼ်ဝႃးႁႃႉၼႆႉ လွင်ႈဝူၼ်ႉတူၺ်း မၼ်းဢမ်ႇပဵၼ်။ ပေႃးမၼ်းဢမ်ႇပဵၼ်ၵေႃႈ ပွင်ႇဝႃႈ မၼ်းပဵၼ်ဢၼိၸ်ႉၸသၽေႃး။ ၵွပ်ႈပိူဝ်ႈဝႃႈ မၼ်းပဵၼ်ၸိူင်ႉၼၼ်ၼႆ မၼ်းၸင်ႇလႆႈပဵၼ်တုၵ်ႉၶ တုၵ်ႉၶသၽေႃး။ ၵွပ်ႈပိူဝ်ႈတုၵ်ႉၶသၽေႃးလႄႈ ဢုပ်ႉပိူင်ႇဢမ်ႇလႆႈၼႆ ၸင်ႇလႆႈဝႃႈပဵၼ်ဢၼတ်ႉတ။ တီႈတႄႉတႄႉမၼ်းၼႆႉ တီႈႁဝ်းမႃးႁၼ် သမႃႇတိထိၼႆႉ ႁၼ်သင် ႁၼ်ဢၼတ်ႉတ လူဝ်ႇလႆႈႁၼ်ဢၼတ်ႉတ ႁၼ်ဢၼတ်ႉတ။ ၵေႃႈၼႂ်းမၢၵ်ႇတႃ သမ်ႇမႃႇသင်ႇၵပ်ႉပ သမ်ႉဝူၼ်ႉယွမ်းႁပ်ႉတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈၸႂ်ႁပ်ႉ ၸႂ်ဝေႇတၼႃႇတုၵ်ႉၶၼၼ်ႉ ဝၢင်းပဵၼ်ဢၼတ်ႉတၼႆႉ မိူၼ်ၼင်ႇပဵၼ်ၶိူင်ႈမိုဝ်း မိူၼ်ၼင်ႇပဵၼ်ၽႃႉမိတ်ႈၵူၺ်း။ ဢၼတ်ႉတၼႆႉ မၼ်းတတ်းယူႇတီႈတႄႉ ပိူၼ်ႈႁွင်ႉဝႃႈပဵၼ်ပိင်းၺၢပ်ႈ ဢဝ်ဢၼတ်ႉတတတ်းၼႃႇ။ ပေႃးမၼ်းဝႃႈတိၵ်းတိၵ်း တတ်းတိၵ်းတိၵ်းၼႆႉ မၼ်းတေလိုမ်းမၼ်းလူး မၼ်းတေၵႂႃႇဝူၼ်ႉပဵၼ်ဢတ်ႉတပဵၼ်ၵဝ်တိၵ်းတိၵ်းဢႃႈ။ ၵေႃႈၼႆႉ ပေႃးမၼ်းတတ်းတတ်းတတ်းတိၵ်းတိၵ်းယဝ်ႉ မၼ်းလူင် မၼ်းလိုမ်းယဝ်ႉၼႆႉ ပေႃးမၼ်းၶၢတ်ႇၵႂႃႇယဝ်ႉၼႆႉၵေႃႈ မၼ်းပဵၼ်ဢၼတ်ႉတလၢႆးလဵဝ်ၵမ်းလဵဝ်။ သၽႃႇဝဢၼတ်ႉတ မၼ်းတိုၼ်းၵိူတ်ႇၶိုၼ်ႈၵမ်းလဵဝ်။ တူဝ်ၼႆႉႁွင်ႉဝႃႈပဵၼ် သမ်ႇမႃႇတိတ်ႉထိ ႁၼ်ဝႃႈပဵၼ်ဢၼတ်ႉတ။ မိူဝ်ႈႁဝ်းဢမ်ႇပႆႇတတ်းဢတ်ႉတၶၢတ်ႇတိူဝ်ႉၼႆႉ ႁဝ်းၵေႃႈယင်းတိုၵ်ႉဝူၼ်ႉဝႃႈပဵၼ်ဢတ်ႉတၼႆႉတိၵ်းဢႃႈ။ ဝူၼ်ႉဝႃႈၵဝ်မီးၶႃ ၵဝ်မီးမိုဝ်း မီးလုၵ်ႈၵဝ် မီးၽူဝ်ၵဝ် မီးမေးၵဝ် ပဵၼ်ၵဝ်ႁဵတ်း ပဵၼ်ၵဝ်သၢင်ႈ ၵဝ်ပဵၼ်။ တႄႇဢၼ်ႁူႉလီလိူဝ်ပိူၼ်ႈၼႆႉ ၵဝ်မီးႁူဝ် ၵဝ်မီးမိုဝ်း ၵဝ်မီးၶႃ ၵဝ်မီးတိၼ် ၵဝ်မီးၼိူဝ်ႉ ၵဝ်မီးလုၵ်ႈ ၵဝ်မီးဢဵၼ် ၵဝ်မီးလိူတ်ႈ။ ဢၼ်ၼႆႉမၼ်းပဵၼ်ဢတ်ႉတတၢင်းၼႂ်း။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇႁၼ်ဢၼတ်ႉတၼႆ ႁဝ်းၵေႃႈယင်းယုမ်ႇဝႃႈပဵၼ်ၵဝ်တိၵ်းတိၵ်းဢႃႈ။ ပေႃးႁဝ်းႁၼ်ၵႂႃႇယဝ်ႉ ဢၼ်ႁွင်ႉဝႃႈ သမ်ႇမႃႇတိတ်ႉထိၼႆႉ ႁၼ်ထုၵ်ႇမႅၼ်ႈ၊ ဢၼ်ႁၼ်ထုၵ်ႇမႅၼ်ႈၼႆႉ ပဵၼ်ဢၼတ်ႉတ၊ တူဝ်လႆႈႁၼ်ဢၼတ်ႉတ။ ဝူၼ်ႉထုၵ်ႇမႅၼ်ႈ ဢဝ်ဢၼတ်ႉတဝူၼ်ႉတိၵ်းတိၵ်းဢႃႈ။ ၼင်ႇႁိုဝ်လႄႈ မၼ်းတေလႆႈဢၼတ်ႉတမၼ်းၼၼ်ႉ ယူႇလၢႆလႄႈ ႁဵတ်းႁဵတ်ႇဢၵျွင်း သုၶ ႁဵတ်ႇဢၵျွင်းသုၶ ပဵၼ်သင်လႃႇ ပဵၼ်ဢၼတ်ႉတ။ ပေႃးႁဝ်းႁဵတ်းႁဵတ်ႇဢၵျွင်းသုၶယဝ်ႉ ပဵၼ်ဢၼတ်ႉတယဝ်ႉ တိၵ်းတိၵ်းယဝ်ႉၼႆၵေႃႈ ႁဝ်းသမ်ႉတေလႆႈ ၽူၼ်ဢၵျူဝ်းသုၶ ပဵၼ်ဢၼတ်ႉတ။ ပေႃးမႃးဝူၼ်ႉၼႆတႄႉၵေႃႈ ႁႃဢၼတ်ႉတ ႁၼ်ဢၼတ်ႉတ ဝူၼ်ႉဢၼတ်ႉတ ယဝ်ႉၵေႃႈ တတ်းဢဝ်ဢၼတ်ႉတ တတ်းဢတ်ႉတ မၼ်းၵေႃႈသမ်ႉတေပဵၼ်ဢၼတ်ႉတ။ မၼ်းပဵၼ်တီႈ ပိူၼ်ႈႁွင်ႉဝႃႈ ပေႃးတတ်းၶၢတ်ႇၵႂႃႇယဝ်ႉၼႆ ပဵၼ်သဢုပတိသေႇသၼိပ်ႉပၢၼ်ႇ ပဵၼ်ၼိပ်ႉပၢၼ်ႇၸူဝ်ႈၶၢဝ်း။ တႃႇပုထုၸူၼ်တီႈ တတ်းဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ ပုတ်းၶၢတ်ႇတၢႆၵႂႃႇၼၼ်ႉၼႆ မၼ်းတေလႆႈႁပ်ႉၼိပ်ႉပၢၼ်ႇၸူဝ်ႈၶၢဝ်း။ မၢင်ပွၵ်ႈပွၵ်ႈ မၢင်ၵေႃႉၼႆႉၵေႃႈ မၼ်းတေႁပ်ႉ မၼ်းတေပဵၼ်သၽႃႇဝယူႇ 7 ဝၼ်း၊ မၢင်ၵေႃႉၵေႃႈပဵၼ် 3 လိူၼ်၊ မၢင်ၵေႃႉၵေႃႈပဵၼ် 6 လိူၼ်၊ မၢင်ၵေႃႉၵေႃႈပဵၼ်ပီၼိုင်ႈ။ ပေႃးယဝ်ႉ မၼ်းၵေႃႈသမ်ႉသိုပ်ႇၵၢၼ်မၼ်းတေႃႇၼႆၵေႃႈ မၼ်းၵေႃႈသမ်ႉတေၶိုၼ်ႈၸၼ်ႉၵႂႃႇတိၵ်းတိၵ်း။ ၵေႃႈၼႆ ပေႃးမၼ်းသိုပ်ႇၵႂႃႇ မၼ်းၵေႃႈသမ်ႉမိူၼ်ပုထုၸူၼ်ၵူၺ်း၊ မၼ်းၵေႃႈမီးၽူဝ်မီးမေးလႆႈမူၼ်ႈမူၼ်ႈယူႇ။ ၵူၺ်းၵႃႈ တႃႇမၼ်းတေၵႂႃႇၽိတ်းၽူဝ်ၽိတ်းမေးပိူၼ်ႈ မၼ်းဢမ်ႇမီးဢေႃႈ။ မၼ်းဢမ်ႇမီးဢတ်ႉတဢေႃႈ။ ႁဵတ်းတႃႇၼၵေႃႈ ပဵၼ်တႃႇၼဝိသုတ်ႉထိ၊ ႁဵတ်းသီႇလၵေႃႈ ပဵၼ်သီႇလဝိသုတ်ႉထိ၊ ႁဵတ်းၽႃႇဝၼႃႇၵေႃႈ ပဵၼ်ၽႃႇဝၼႃႇဝိသုတ်ႉထိ၊ ႁဵတ်းၸိတ်ႉတၽႃႇဝၼႃႇၵေႃႈ ပဵၼ်ၸိတ်ႉတဝိသုတ်ႉထိ ပိင်ႇၺႃႇဝိသုတ်ႉထိ မၼ်းမူတ်း။ မၼ်းဢမ်ႇမီးဢတ်ႉတ ပဵၼ်ၵဝ်လူႇ ၵဝ်တၢၼ်း ၵဝ်ႁဵတ်းၼႆႉ မၼ်းဢမ်ႇမီးဢႃႈ။ ဝႃႈသူပ်းၵူၺ်း မၼ်းဢမ်ႇၸႂ်ႈဢႃႈ၊ မၼ်းပဵၼ်ဢၼတ်ႉတမၼ်းမူတ်းဢႃႈ။ ဢၼ်ၼႆႉ ႁဝ်းမႃးႁႃႁဵတ်ႇ ႁၢၵ်ႈငဝ်ႈဢၵျွင်းတုၵ်ႉၶ လူင်တင်းသဵင်ႈ မၼ်းပဵၼ်ဢတ်ႉတတူဝ်လဵဝ်။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လူင် မၼ်းပဵၼ်ဢတ်ႉတတူဝ်လဵဝ်။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ မၼ်းပဵၼ်ဢၼတ်ႉတ။ ပေႃးႁဝ်းဢဝ်ဢၼတ်ႉတတတ်းဢတ်ႉတ ပေႃးဢတ်ႉတၶၢတ်ႇၵႂႃႇယဝ်ႉၵေႃႈ ပဵၼ်ဢၼတ်ႉတလၢႆးလဵဝ်။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းဝူၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်။ ႁၼ်ယူႇဢမ်ႇဝူၼ်ႉၵေႃႈဢမ်ႇလႆႈ၊ ဝူၼ်ႉယူႇဢမ်ႇႁၼ်ၵေႃႈဢမ်ႇလႆႈၼႆ။ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ။ ႁႃႁႂ်ႈမၼ်းႁၼ်ဢၼတ်ႉတ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်း။ ၸွင်ႇႁဝ်းဢုပ်ႉပိူင်ႇလႆႈဢေႃႈႁႃႉ။ ပေႃးႁဝ်းဢုပ်ႉပိူင်ႇလႆႈၵေႃႈ ပွင်ႇဝႃႈပဵၼ်ဢၼတ်ႉတ၊ မၼ်းပဵၼ်ဢၼတ်ႉတၵႃႈလၢႆးလဵဝ်။ ဢၼ်လႂ်သေဢၼ် မၼ်းပွၵ်ႈၶိုၼ်ႈမႃး ၸႂ်ႁဝ်းၽူင်ႉပိဝ်ယူႇလႄႈသင်၊ ၸဵပ်းယူႇလႄႈသင်၊ မႆႈယူႇလႄႈသင်၊ ႁွၼ်ႉယူႇလႄႈသင်။ ၵမ်းပေႃးမၼ်းမႆႈမႃးယဝ်ႉ ပေႃးယဝ်ႉၵတ်း၊ ၵမ်းပေႃးယဝ်ႉၸဵပ်းမႃးယဝ်ႉ ပေႃးယဝ်ႉၵႅၼ်ႇ၊ ၵမ်းပေႃးယဝ်ႉတူင်ႉ၊ ၵမ်းပေႃးယဝ်ႉတွတ်ႇ၊ ၵမ်းပေႃးယဝ်ႉၼဵတ်း၊ ၵမ်းပေႃးယဝ်ႉသၢၼ်ႇၼႆႉ မၼ်းႁဵတ်းၵၢၼ်မၼ်းလီလီ။ ၸွင်ႇတေဝႃႈပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ႁႃႁႂ်ႈႁၼ်ဢၼတ်ႉတ။ ဢေႃႈ မၼ်းဢမ်ႇဢုပ်ႉပိူင်ႇလႆႈ၊ ပေႃးမၼ်းဢမ်ႇဢုပ်ႉပိူင်ႇလႆႈၵေႃႈ ပဵၼ်ဢၼတ်ႉတၼၼ်ႉၼႃႇ။ ပဵၼ်ၵိရိယႃႇမၼ်းၵူၺ်း တီႈႁဝ်းဝူၼ်ႉဝႃႈ ဢၼတ်ႉတ ဢၼတ်ႉတ ဢၼတ်ႉတၼၼ်ႉ တီႈတႄႉတႄႉမၼ်းၵေႃႈပဵၼ်ဢၼတ်ႉတ၊ ႁဝ်းဢမ်ႇႁပ်ႉ ဢမ်ႇယွမ်း။ ပေႃးမၼ်းတတ်းလႆႈ မၼ်းဢမ်ႇယွမ်းလႆႈမၼ်းၵေႃႈ၊ ပေႃးဢတ်ႉတတိတ်ႉထိဢမ်ႇတၢႆ ဝိၸိၵိတ်ႉသႃႇဢမ်ႇတၢႆလႆႈ မၼ်းဢမ်ႇယွမ်းမၼ်းၵေႃႈ၊ မၼ်းၵေႃႈဢမ်ႇယုမ်ႇဝႃႈမၼ်းပဵၼ်ဢၼတ်ႉတ၊ မၼ်းၵေႃႈယုမ်ႇဝႃႈပဵၼ်ၵဝ်တိၵ်းတိၵ်း။ ၵူႈၵေႃႉၵူႈၵူၼ်းၼႆႉ ဝႆႉၸႂ်ႁတ်းႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉၵႂႃႇ။ ႁႂ်ႈဢသဝမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈသၽႃႇဝမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ။ ယႃႇပေၵူဝ် ႁဵတ်းၵႂႃႇ ဝူၼ်ႉၵႂႃႇတိၵ်းတိၵ်း။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇထွႆလင် ဢမ်ႇၽိုၼ်ႉ ဢမ်ႇမိုၼ်းတႃ။ ယႃႇပၼ်ယွမ်းၵၢၼ်ႉ ၸႂ်ဢတ်ႉတ ဢၼ်မၼ်းၸီႉသင်ႇ ႁႂ်ႈၼိုင် ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈလၢႆႈ ႁႂ်ႈၽိုၼ်ႉ ႁႂ်ႈမိုၼ်းတႃ။ ယႃႇပၼ်ယွမ်းၵၢၼ်ႉ ဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇတေႃႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိႁၼ်။ ႁၼ်သင်၊ ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ႁွင်ႉဝႃႈ သၽႃႇဝထၢတ်ႈသီႇပိူင် လိၼ် ၼမ်ႉ လူမ်း ၾႆး။ ဢၼ်လႂ်သေဢၼ်ဢၼ် ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃဝူၼ်ႉဝၢင်းလႆႈ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ပေႃႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဝႃႇယေႃးထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈ ဢမ်ႇၸႂ်ႈၵဝ်ၼေႃ ဢၼတ်ႉတ။ ႁွၼ်ႉမႆႈ ၵတ်းၼၢဝ် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး တေႇၸေႃးထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈၼေႃ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်းဝဝ် ဢွၼ်ႇၶႅင် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ပထဝီႇထၢတ်ႈ ဢုပ်ႉပိူင်ႇ ၸီႉသင်ႇဢမ်ႇလႆႈၼေႃ ဢမ်ႇၸႂ်ႈၵဝ် ဢၼတ်ႉတ။ ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢၼ်ၼၼ်ႉၵေႃႈပဵၼ်လူႉၼႆႉ မၼ်းၽႆးၼႃႇ။ ၵွပ်ႈပိူဝ်ႈဝႃႈ မၼ်းၵေႃႈဢဝ်ထၢတ်ႈလူမ်း ထၢတ်ႈလိၼ် ထၢတ်ႈၾႆးၼႆႉ ၸူႉတုမ် ယဝ်ႉၵေႃႈတႅၵ်ႇယႅၵ်ႈ ၸိုမ်းယွတ်ႇ ပေႃႇၶိုၼ်ႈမႃးၼႆႉ ႁႂ်ႈႁဝ်းမေႃဝူၼ်ႉဝၢင်းဝႃႈ ဢေႃႈ ပဵၼ်ထၢတ်ႈၼမ်ႉ ဢႃႇပေႃးထၢတ်ႈ ဢုပ်ႉပိူင်ႇၸီႉသင်ဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းႁၼ်လီ ၸႅင်ႈလီ သၢင်ႈလၢင်းလီ လိူဝ်ပိူၼ်ႈၼၼ်ႉ သၽႃႇဝထၢတ်ႈလူမ်းၼႆႉ ထၢတ်ႈၾႆး သႅပ်ႇသႅပ်ႇ ႁွၼ်ႉႁွၼ်ႉ တႅင်းတႅင်း သဵပ်ႇသဵပ်ႇၼႆႉ ပဵၼ်သၽႃႇဝထၢတ်ႈလူမ်း ပဵၼ်ထၢတ်ႈၾႆးႁဵတ်းၵၢၼ် မၼ်းႁၼ်လီ မၼ်းႁၼ်ငၢႆႈၼႃႇ။ ၵွပ်ႈပိူဝ်ႈဝႃႈ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ဢၼ်တီႈႁဝ်းဝူၼ်ႉဝႃႈပဵၼ်ႁူဝ်ၵဝ် မိုဝ်းၵဝ် ၶႃၵဝ် တူဝ်ၵဝ် ဢႅဝ်ၵဝ် လုပ်ႇၵဝ် ၼိူဝ်ႉၵဝ် လိူတ်ႈၵဝ် ၼင်ၵဝ်ၼၼ်ႉ မၼ်းဢမ်ႇမီး။ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်ႁဵတ်းႁၢင်ႈသၢင်ႈပွင်ယူႇၼႂ်းၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်လႂ်သေဢၼ်ဢၼ်ၼႆႉ မၼ်းလႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ။ ဢၼ်လႂ်မၼ်းၶႂ်ႈပေႃႇႁႅင်း မၼ်းတေပေႃႇႁႅင်း၊ ဢၼ်လႂ်မၼ်းၶႂ်ႈပေႃႇလွႆး မၼ်းတေပေႃႇလွႆး၊ ဢၼ်လႂ်မၼ်းႁႅင်း ႁဝ်းၵေႃႈႁၼ်၊ ဢၼ်လႂ်မၼ်းလွႆးၵေႃႈ ႁဝ်းဢမ်ႇႁၼ်။ ၵွပ်ႈပိူဝ်ႈဝႃႈ သၽႃႇဝထၢတ်ႈလူမ်း မၢင်ပွၵ်ႈၵေႃႈပေႃႇၶိုၼ်ႈမႃး၊ မၢင်ပွၵ်ႈၵေႃႈထၢတ်ႈၾႆးပေႃႇၶိုၼ်ႈမႃး၊ မၢင်ပွၵ်ႈၵေႃႈထၢတ်ႈလိၼ်ပေႃႇၶိုၼ်ႈမႃးၼႆႉ မၼ်းဢုပ်ႉပိူင်ႇဝႃႈ ဢၼ်လႂ်မၼ်းတေမႃးမိူဝ်ႈလႂ် မၼ်းဢမ်ႇႁူႉလႆႈ။ မၼ်းၵေႃႈမိူၼ်မရၼ ၵူၼ်းတၢႆၼၼ်ႉၼႃႇ၊ မၼ်းတေမႃးၶိင်ႇလႂ် ၶၢဝ်းလႂ် ယၢမ်းလႂ် ႁဝ်းဢမ်ႇႁူႉလႆႈ။ ၸွင်ႇတေဝႃႈ မၼ်းၶႂ်ႈမႃးၸိုင် ပွႆႇမၼ်းမႃး။ ထၢတ်ႈဢၼ်လႂ်မၼ်းတေပေႃႇမႃးၼႆၵေႃႈ ႁႂ်ႈႁဝ်းယႃႇပေလိုမ်းဢၼတ်ႉတ၊ ပွႆႇဝၢင်းႁႂ်ႈပဵၼ်ဢၼတ်ႉတတိၵ်းတိၵ်း။ သင်ဝႃႈႁဝ်း ဝႅင်ႇပဵၼ်ပွတ်းပဵၼ်တွၼ်ႈဢမ်ႇလႆႈၼႆၵေႃႈ ႁဝ်းၵေႃႈဝႃႈ သၽႃႇဝထၢတ်ႈလိၼ်ၼမ်ႉၾႆးလူမ်းၼႆၵေႃႈလႆႈယူႇ။ မၼ်းပဵၼ်သၽႃႇဝထၢတ်ႈလိၼ်ၼမ်ႉၾႆးလူမ်း ဢုပ်ႉပိူင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတၼႆႉ။ မၼ်းမိူၼ်ၼင်ႇႁိုဝ်လႃႇၼႆ မိူၼ်ၼင်ႇႁဝ်းယၢင်ႈတၢင်း ၾူၼ်တူၵ်း မိူၼ်ၼင်ႇၶႅပ်းႁဝ်းၵႂႃႇတိတ်းလိၼ်ၼႃႇ ႁဝ်းလူဝ်ႇဢဝ်လိၼ်မၼ်းဢွၵ်ႇ။ မိူၼ်ၼင်ႇႁဝ်းႁေႃႈလူတ်ႉ ႁေႃႈၵႃး ႁေႃႈသိင်ႇၵႄႇ လိၼ်မၼ်းသမ်ႉပိူဝ်ႉၵူမ်ႇဝႆႉၼႆ ပေႃးႁဝ်းဢမ်ႇဢဝ်လိၼ်ဢွၵ်ႇၼႆၵေႃႈ တႃႇႁဝ်းတေသိုပ်ႇပႆၶၢဝ်းတၢင်းထႅင်ႈၼႆႉ မၼ်းတေၼၢၼ်း မၼ်းတေထိူင်း မၼ်းတေၼၵ်း။ ၸွင်ႇတေဝႃႈ ဢၼ်ၼႆႉပဵၼ်ဝိထီးလွၵ်းလၢႆး တႃႇတေၵႄႈ မိူဝ်ႈႁဝ်းၵၢင်ဝႆႉ မိူဝ်ႈႁဝ်းႁႃတၢင်းဢွၵ်ႇဢမ်ႇလႆႈ ႁႃသဵၼ်ႈတၢင်းတႃႇတေဢွၵ်ႇဢမ်ႇလႆႈ မၼ်းမိူၼ်ၸိူင်ႉလႂ်ၼႆ မိူၼ်ၼင်ႇႁဝ်းၵႂႃႇၵၢင်ထိူၼ်ႇ ၽိတ်းထိူၼ်ႇ ၽိတ်းပႃႇ ၽိတ်းတႃႈ ၽိတ်းတၢင်း ၵၢင်ပႃႇ ၵၢင်တၢင်းၼႆႉ ဢမ်ႇႁူႉဢၼ်တေဢွၵ်ႇတၢင်းလႂ် မၼ်းမိူၼ်ႁိုဝ်လႃႇၼႆ ၸဵပ်းၵေႃႈႁၼ်ၼမ် ဢမ်ႇႁူႉတေဢဝ်ဢၼ်လႂ်ပဵၼ်တြႃး၊ ၸႂ်ၵေႃႈၽုင်ႉပိဝ်ဝႆႉ ၵူႈဢၼ်ဢၼ် ဢမ်ႇႁူႉတေဢဝ်ဢၼ်လႂ်။ သင်ဝႃႈဢၼ်လႂ်မၼ်းႁႅင်းၼႆၵေႃႈ ႁဝ်းၵေႃႈသမ်ႉၶိုၼ်းဝူတ်ႉဢၼ်ၼၼ်ႉၵေႃႈလႆႈဢႃႈ။ သင်ဝႃႈမၼ်း ဢၼ်လႂ်ၵေႃႈမၼ်းၽဵင်ႇပဵင်းၵၼ်မူတ်းယဝ်ႉ ဢမ်ႇႁူႉတေဢဝ်ဢၼ်လႂ်ၼႆ ႁဝ်းၵေႃႈသမ်ႉၶိုၼ်းဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ မႃးဝူၼ်ႉတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ၵမ်းၼိုင်ႈ 1 မိၼိတ်ႉ 2 မိၼိတ်ႉ ၸိူင်ႉၼႆ၊ 1 ၼႃးထီး 2 ၼႃးထီး ၸိူင်ႉၼႆ၊ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ပဵၼ်လူႉ ပဵၼ်လူႉ ပဵၼ်တုၵ်ႉၶ ဢုပ်ႉပိူင်ႇ ၸီႉသင်ဢမ်ႇလႆႈၼေႃႈ ဢၼတ်ႉတ။ မိူဝ်ႈႁဝ်းဝူၼ်ႉဝၢင်း ၵိူတ်ႇတၢႆပဵၼ်လူႉ ၵိူတ်ႇတၢႆပဵၼ်လူႉ ပွင်ဝႃႈၵိူတ်ႇ ဝႅပ်ႇ ပွင်ဝႃႈတၢႆၼႆ ႁဝ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၵႃႈၼႂ်းဝေႇတၼႃႇတုၵ်ႉၶ မၼ်းတေႁဵတ်းၵၢၼ်ယူႇတိၵ်းတိၵ်းဢႃႈ။ သင်ဝႃႈႁဝ်းႁဵတ်းလႆႈ ဢဝ်သတိယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ယဝ်ႉၵေႃႈဢဝ်ၺၢၼ်ႇဢၼတ်ႉတ ၵႂႃႇတတ်းတီႈဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးတၢင်းလင်ၼၼ်ႉ။ သင်ဝႃႈႁဵတ်းလႆႈ ႁဵတ်းမိူဝ်ႈလဵဝ်ၵၼ်ၵေႃႈလႆႈ၊ ဢဝ်သတိယူႇလူမ်းထူၺ်ႈၸႂ် ဢဝ်ဢၼတ်ႉတ ၵႂႃႇတတ်းတီႈဝေႇတၼႃႇ။ သင်ဝႃႈဢမ်ႇမေႃႁဵတ်း ဢမ်ႇမေႃဝူၼ်ႉၸိူင်ႉၼင်ႇၼၼ်ၼႆ ၶိုဝ်းႁဝ်းပွႆႇၵမ်းၼိုင်ႈ ဢၸဵပ်းၼၼ်ႉ ပွႆႇပႅတ်ႈၵမ်းၼိုင်ႈ ယဝ်ႉၵေႃႈမႃးတူၺ်းလူမ်းထူၺ်ႈၸႂ်၊ ယႃႇပေၼိုင် ယႃႇပေတူင်ႉ မိူဝ်ႈႁဝ်းဝူၼ်ႉၼၼ်ႉ မႃးတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ထူၺ်ႈၸႂ်ၶဝ်ႈၵိူတ်ႇ ထူၺ်ႈၸႂ်ဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ပဵၼ်လူႉ ပဵၼ်လူႉ ပွင်ဝႃႈၵိူတ်ႇ ဝႅပ်ႇ ပွင်ဝႃႈတၢႆ ပွင်ၵိူတ်ႇဝႅပ်ႇတၢႆၼႆႉ ႁႂ်ႈႁဝ်းထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉၼႆႉ မွၵ်ႈၵႃႈ 1 မိၼိတ်ႉ 2 မိၼိတ်ႉ ၵမ်းၼႆႉၸဵပ်း ၵမ်းၼႆႉတုၵ်ႉၶ မၼ်းတေပေႃႇၵိူတ်ႇၶိုၼ်ႈမႃး ပဵၼ်ဢၼ်ၼိုင်ႈဢၼ်လဵဝ်ဢႃႈ။ ၵမ်းၼႆႉ ပေႃးမၼ်းပဵၼ်ဢၼ်ၼိုင်ႈဢၼ်လဵဝ်ဢႃႈၼႆ ႁဝ်းၵေႃႈသမ်ႉၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈ။ ၵွပ်ႈပိူဝ်ႈဝႃႈ ၸႂ်တူဝ်ၼႆႉၼႆႉ မၼ်း မိူဝ်ႈမၼ်းထူပ်းၺႃးဝေႇတၼႃႇ မိူဝ်ႈမၼ်းႁၼ်ၸဵပ်းၼႆႉ မၼ်းသုၼ်သၢၼ်ၵၼ်မူတ်းဢႃႈ မိူၼ်ၵူၼ်းၵိၼ်ယႃႈလႄႈ မဝ်းယႃႈၼၼ်ႉၼႃႇ ဢမ်ႇႁူႉတေဢဝ်ဢၼ်လႂ်။ မၼ်းမိူၼ်ၼင်ႇလိင်း ႁႃဝႅၼ်ၸပ်းၵိင်ႇမႆႉ ဝႅၼ်ၵိင်ႇလႂ်ၵေႃႈႁၵ်း ဝႅၼ်ၵိင်ႇလႂ်ၵေႃႈႁၵ်း ဢမ်ႇႁႃတၢင်းတေ ႁႃတၢင်းတႃႇတေၵွပ်ႈမၼ်းဢမ်ႇမီးဢႃႈ။ ၵမ်းၼႆႉ ပေႃးမၼ်းႁၼ်တၢင်းၵွပ်ႈမၼ်းမၢၼ်ႇယဝ်ႉၼႆ မၼ်းၵေႃႈသမ်ႉၶိုၼ်းၵွပ်ႈလႄႈၵေႃႈဝႅၼ်ၵႂႃႇ။ မိူၼ်ၼင်ႇႁဝ်းႁၼ်ၸဵပ်း ႁၼ်တုၵ်ႉၶ ပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉ ႁၼ်ၸဵပ်းဢၼ်လဵဝ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်း ဢဝ်ဢၼတ်ႉတ သိုပ်ႇတတ်းၵႂႃႇတိၵ်းတိၵ်း။ ဢၼ်ၼႆႉပဵၼ်ဝိထီးၵႄႈမၼ်း ဝိထီးတႃႇတေၵႄႈလိတ်ႈ တႃႇတေသိုပ်ႇၶၢဝ်းတၢင်းၵႂႃႇထႅင်ႈ မၼ်းတေႁဵတ်းႁႂ်ႈလူမ်လူမ်ငၢႆႈငၢႆႈ။ မိူဝ်ႈႁဝ်းမူၼ်ႉဝၢင်းၼၼ်ႉၵေႃႈ ႁဝ်းယႃႇပေၵၼ်ႈၼႃႇ။ ၶိုဝ်းႁဝ်းမီးၸႂ်ႁူမ်ၸူမ်းႁပ်ႉတွၼ်ႈ ဝၢင်းႁႂ်ႈပဵၼ်ဢၼတ်ႉတလႆႈ။ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ။ တုၵ်ႉၶၼႆႉ မၼ်းမႃးလၢႆတီႈ၊ မၢင်ပွၵ်ႈၵေႃႈ မႃးၵပ်းသဵင်၊ ၵမ်းၼမ်ၼမ်ၼႆႉ မၼ်းတေမႃးသဵင်ဢႃႈ၊ ၵွပ်ႈပိူဝ်ႈဝႃႈ ႁဝ်းၼင်ႈလပ်းတႃ မၼ်းတေမႃးသဵင်ဢေႈ၊ ယဝ်ႉမၼ်းတေမႃး ၼႂ်းရုပ်ႈၶၼ်ႇထႃႇ တီႈမၼ်းႁဵတ်းႁၢင်ႈသၢင်ႈပွင်ယူႇ။ ပေႃးဝႃႈ ဢတ်ႉတမၼ်းတေသူၼ်းယူႇတၢင်းလင်တိၵ်းတိၵ်းဢႃႈၼႃႇ၊ ၼိုင်လႄႈ တူင်ႉလႄႈ ၶၢႆႉလႄႈ လၢႆႈလႄႈ ၽိုၼ်ႉလႄႈ မိုၼ်းတႃလႄႈ ႁွင်ႉလႄႈ ႁႆႈလႄႈ ဢၼ်ၼႆႉ ဢတ်ႉတသူၼ်းတိၵ်းတိၵ်းဢႃႈ၊ ယႃႇပေယွမ်း။ ပေႃးမၼ်းႁႂ်ႈၼိုင်ၼႆၵေႃႈ ဢမ်ႇၼိုင်၊ ပေႃးမၼ်းႁႂ်ႈတူင်ႉ ဢမ်ႇတူင်ႉ၊ ပေႃးမၼ်းႁႂ်ႈၶၢႆႉ ဢမ်ႇၶၢႆႉ၊ ပေႃးမၼ်းႁႂ်ႈၽိုၼ်ႉ ဢမ်ႇၽိုၼ်ႉ၊ ပေႃးႁႂ်ႈမိုၼ်းတႃ ဢမ်ႇမိုၼ်း။ ၵဝ်ယွမ်းမိူဝ်းမႃးၼမ်ၼႃႇယဝ်ႉ၊ ၵဝ်ဢမ်ႇယွမ်းမိူဝ်းယဝ်ႉ ၵမ်းၼႆႉ။ ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ၊ တၢႆပဵၼ်တၢႆ၊ ၵူၼ်းတၢႆပဵၼ်တေႇဝတႃႇ ပဵၼ်ၽီ၊ ဢတ်ႉတတၢႆပဵၼ်ဢရိယႃႇ၊ ဝႆႉၸႂ်ႁႂ်ႈတၼ်ႁႃၸိူင်ႉၼႆ။ ၵူၼ်းၼႆႉ မၼ်းဢမ်ႇတၢႆလူး၊ ဢတ်ႉတမၼ်းတေတၢႆ။ ပေႃးဢတ်ႉတတၢႆယဝ်ႉၵေႃႈ ႁဝ်းပူၼ်ႉယဝ်ႉၵေႃႈ မႄႈၼမ်ႉသီႇမႄႈ ဢၼ်မႃး ဝႃႈမႃးတင်ႈတႄႇငဝ်းၼၼ်ႉ မႄႈၼမ်ႉၽႆးလူင်သီႇမႄႈၼၼ်ႉ ႁဝ်းပူၼ်ႉယဝ်ႉ။ မေႃႈၶၢင်သီႇမေႃႈၼၼ်ႉ ႁဝ်းဢမ်ႇၵႂႃႇဢဝ်။ ႁဝ်းတေၶဝ်ႈၸူးၵၼ် ၼမ်ႉပၢင်ႇလၢႆႇ ၼမ်ႉမႁႃႇသမုတ်ႉတရႃႇ တီႈဢမ်ႇတၢႆဢမ်ႇၵိူတ်ႇ။ ၼိုင်ႈ ယႃႇပေၵူဝ်၊ ၸဵပ်းမႃးတၢၼ်ႇႁိုဝ်ၵေႃႈ မိူၼ်တီႈၸဝ်ႈဝႃႈမႃးမိူဝ်ႈၸဝ်ႉဢႃႈ ၽီၶဝ်ယင်းဢမ်ႇႁၼ်ဢႃႈ၊ ၽီယင်းၶႂ်ႈလႆႈဢႃႈ ၸဵပ်းၼၼ်ႉ၊ ၶဝ်ဢမ်ႇမီးဢႃႈ ၸဵပ်း၊ ၶဝ်ဢမ်ႇမီးတုၵ်ႉၶ။ ယႃႇပေၵူဝ်၊ ယူႇလႄႈ ႁဝ်းပဵၼ်ၵူၼ်းၼႆႉ ၵၢမ်ႇလီမႃးၼမ်ၵႃႈလီၵၼ်ၼၼ်ႉ။ ယဵဝ်ႈပေႃးလၼ်ႇ ၶီႈပေႃးလၼ်ႇၵေႃႈ ပွႆႇမၼ်းၼႃႇ၊ ႁိူဝ်ႇပေႃးတႅၵ်ႇၵေႃႈ ပွႆႇမၼ်း၊ ယႃႇပေၵူဝ်။ ၶိုဝ်းမၼ်းႁၼ်ဢတ်ႉတ ႁၼ်ၸဵပ်းပိူင်လဵဝ်ၵေႃႈယဝ်ႉဢႃႈ။ လၢႆၼိုင်ႈ ယႃႇပေၵူဝ် ယႃႇပေၵၢၼ်ႉဢႃႈ။ ၶၢဝ်းယၢမ်းပႆႇထိုင်တိူဝ်ႉလူး။ မိူၼ်ၼင်ႇႁဝ်းၼင်ႈသမႃႇထိ တင်ႈမၼ်ႈဝႆႉ ဢူတ်းယိူၼ်ႉဝူၼ်ႉဝၢင်းလႆႈ။ ယႃႇပေၶၢၼ်ႉဝူၼ်ႉ ဝူၼ်ႉတိၵ်းတိၵ်း။ ႁၼ်သင်မႃးၵေႃႈ မႃးတင်းသဵင်ၵေႃႈလီ၊ သၽႃႇဝသဵင်ဢၼ်လႂ် မၼ်းပေႃႇၵိူတ်ႇၶိုၼ်ႈမႃးၼႆႉ လႆႈယိၼ်းသဵင်ဢီႈသင်ၵေႃႈလီ၊ သဵင်လုၵ်ႈဢွၼ်ႇ သဵင်ၵူၼ်းထဝ်ႈ သဵင်ယေႃးၵီႇ သဵင်ၵူၼ်းယိင်းၵူၼ်းၸၢႆး သဵင်မုၼ်ၸဝ်ႈမုၼ်ၸၢင်း သဵင်ၼၢႆးၶၢဝ် သဵင်လူတ်ႉ သဵင်ၵႃး ဢမ်ႇမီး။ မၼ်းမီးသဵင် သၽေႃးသဵင်။ သဵင်ၼၼ်ႉၵေႃႈ ဢုပ်ႉပိူင်ႇၸီႉသင်ဢမ်ႇလႆႈ။ ပေႃးယဝ်ႉ မၼ်းၵိူတ်ႇၶိုၼ်ႈ တင်ႈယူႇၵမ်းၼိုင်ႈ ယဝ်ႉၵေႃႈလပ်းၵႂႃႇ၊ ၵိူတ်ႇၶိုၼ်ႈ တင်ႈယူႇ ယဝ်ႉၵေႃႈလူႉၵႂႃႇ၊ ၵိူတ်ႇၶိုၼ်ႈမႃး တင်ႈယူႇ ယဝ်ႉၵေႃႈလူႉၵႂႃႇ။ မၼ်းၼႆႉပဵၼ်သၽေႃးဢၼတ်ႉတၵမ်းလဵဝ်။ ႁဝ်းတေယိၼ်းယူႇတင်းဝၼ်းတင်းဝၼ်း၊ ႁဝ်းတေယိၼ်းယူႇတင်ႈတႄႇၼင်ႈတေႃႇထိုင်ပေႃးသုတ်းၵေႃႈဢမ်ႇမီး၊ ယူႇယူႇမၼ်းၵေႃႈတေဝွႆးၵႂႃႇ ယဝ်ႉၵေႃႈလပ်းၵႂႃႇ၊ တင်ႈယူႇ ယဝ်ႉၵေႃႈလပ်းၵႂႃႇ။ တီႈဢၼ်ႁဝ်းဢမ်ႇယွမ်းပွႆႇ ႁဝ်းယုမ်ႇယမ်ဝႃႈ မၼ်းယင်းတင်ႈယူႇ မၼ်းယင်းၵၢင်ဝၼ်းယူႇတိၵ်းတိၵ်း။ ဢၼ်ၼႆႉပဵၼ်တူဝ်တုၵ်ႉၶ။ ယႃႇပေၶၢၼ်ႉဝူၼ်ႉၼႃႇ၊ ဝူၼ်ႉတိၵ်းတိၵ်း။ မႃးတင်းလၢႆ ဢၼ်လႂ်မၼ်းႁႅင်းၵေႃႈ ဝူၼ်ႉဢၼ်ၼၼ်ႉၼႃႇ။ ၶိုဝ်းမၼ်းသူင်ႇမႃး ဢေႃႈ တင်းပိုၵ်းတင်းသဵင်ၼႆႉ မၼ်းမီးတုၵ်ႉၶလူင် ၸိၵ်းႁူဝ်တေႃႇပၢႆတိၼ်ၼႆႉ။ ဢၼ်ဝႃႈသုၶၵတ်းယဵၼ်ၼႆႉ ဢမ်ႇမီး။ တေႃႈၼင်ႇၵႂၢမ်းဝူၼ်ႉႁဝ်းၼႆႉၵေႃႈ ယင်းပဵၼ်တုၵ်ႉၶယူႇၼႆႉ။ ၶိုဝ်းႁဝ်းႁၼ်ၽေးၽႆး ၵိူတ်ႇၵႄႇၸဵပ်းတၢႆ ၶႂ်ႈဢွၵ်ႇမၼ်းပူၼ်ႉလွတ်ႈ ၼႂ်းမႄႈၼမ်ႉလူင်သီႇမႄႈ ယႃႇပေၵႂႃႇၵိူတ်ႇယဝ်ႉတီႈၼၼ်ႈ။ လူဝ်ႇပၢႆႈဢွၵ်ႇၶဝ်ႈၼမ်ႉမႁႃႇသမုတ်ႉတရႃႇ။ ယႃႇပေလိုမ်း ဝႃႈႁဝ်းႁဵတ်းၵၢၼ်သင်၊ ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ ႁူႉသင် ႁူႉဝႃႈႁဝ်းႁဵတ်းၵၢၼ်ဝိပသ်သၼႃႇ တႃႇတေဢွၵ်ႇမုၼ်ပူၼ်ႉလွတ်ႈ ၼႂ်းဢပႃႇယသီႇၽုမ်ႇမိ ၶွၵ်ႈတၢႆၶွၵ်ႈၵိူတ်ႇႁဝ်း ႁွင်ႉဝႃႈဢၼၼ်ႇတရ ဢမ်ႇသုတ်းဢမ်ႇသဵင်ႈ။ မၼ်းဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈ ဢၼၼ်ႇတရ ၼႂ်း 26 ၽုင်ၼႆႉ။ ၶႂ်ႈႁဵတ်းသင်ၵေႃႈႁဵတ်းဝႃႈ ပေႃးဢမ်ႇၸႂ်ႈဝိပသ်သၼႃႇ ဢမ်ႇႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတၼႆႉ တေလႆႈတၢႆၵိူတ်ႇတိၵ်းတိၵ်း။ ၶႂ်ႈပဵၼ်ၽီၶႅမ်ႉၵေႃႈၶႅမ်ႉ၊ ၶႂ်ႈပဵၼ်သၢင်ၶႅမ်ႉၵေႃႈၶႅမ်ႉ၊ ၶႂ်ႈပဵၼ်ၵူၼ်းမီးငိုၼ်းၶမ်းတၢၼ်ႇႁိုဝ်ၵေႃႈယဝ်ႉ မၼ်းတေလႆႈတၢႆၵိူတ်ႇ ပဵၼ်ဢၼၼ်ႇတရ ဢမ်ႇသုတ်းဢမ်ႇသဵင်ႈလႆႈ ႁႃတီႈသုတ်းဢမ်ႇမီး။ ဢၼ်ၼႆႉႁဝ်းသမ်ႉ ႁႂ်ႈႁဝ်းတိုၼ်ႇ ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ တိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ဢၼ်ႁဝ်းႁဵတ်းၵၢၼ် တိုၼ်ႇ ပေႃးတိုၼ်ႇၵေႃႈဢမ်ႇလပ်းၼၼ်ႉ ႁႂ်ႈႁဝ်းတိုၼ်ႇ ႁႂ်ႈႁဝ်းႁူႉ ႁႂ်ႈႁဝ်းတူၺ်းၸဵပ်း တူၺ်းတုၵ်ႉၶ။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်းၶွင်ဢၼတ်ႉတ တႃႇတေပူၼ်ႉၶွၵ်ႈတၢႆၶွၵ်ႈၵိူတ်ႇ။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်းတႃႇတေသုတ်းလႆႈ၊ မၼ်းတိုၵ်းလႆႈ မၼ်းတေသုတ်းလႆႈ။ မၼ်း မၼ်းသုတ်းၶဝ်ႈၵႂႃႇပဵၼ်ဢရိယႃႇ ၶဝ်ႈၵႂႃႇ သူၼ်ၶမ်းမႁႃႇၼိရပၢၼ်ႇ တီႈဢမ်ႇၵိူတ်ႇ ဢမ်ႇၵႄႇ ဢမ်ႇထဝ်ႈ ဢမ်ႇတၢႆ ပဵၼ်ႁွင်ႉ ဢမတမႁႃႇၼိရပၢၼ်ႇ။ ဢၼ်ၼၼ်ႉပဵၼ်သဵၼ်ႈတၢင်းႁဝ်းႁဵတ်း။ ၵေႃႈၵူႈၵူၼ်းၼႆႉ ဝႆႉၸႂ်ႁတ်းႁတ်းႁၢၼ်ႁၢၼ် သိုပ်ႇၵၢၼ်ပတိပတ်ႉ သိုပ်ႇၶၢဝ်းတၢင်းၵႂႃႇထႅင်ႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ၊ သဵင်ဢၼ်လႂ်ၵေႃႈလီ၊ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈသၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇၶၼ်ႇထႃႇ ၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢၼ်ႁဝ်းယိုတ်းဝႆႉဝႃႈ မီးတူဝ် မီးတူၼ် တီႈဢတ်ႉတယိုတ်းထိုဝ် ယိုတ်းမၼ်ႈဝႆႉၼၼ်ႉ ႁႂ်ႈႁဝ်းမေႃပွႆႇဝၢင်း ပဵၼ်ဢၼတ်ႉတၼႆ။ လွင်ႈၸႂ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်းၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆး ၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ လွႆးလွႆး။ ပေႃးယဝ်ႉယဝ်ႉၼႆ ၵွႆးၵွႆး ပိုတ်ႇတႃ မိုၼ်းတႃ လွႆးလွႆး။ သၽႃႇဝၵေႃႈ လႆႈဢမ်ႇပႆႇသုတ်း ပႆႇသဵင်ႈ ပႆႇၵဵင်ႈတိူဝ်းၼႆၵေႃႈ ၶႅၼ်းတေႃႈ သိုပ်ႇၵၢၼ်ပတိပတ်ႉၵႂႃႇ ႁႂ်ႈမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ သိုပ်ႇတေႃႇၵႂႃႇ။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ်တီႈၸႂ် ဢမ်ႇၼၼ် ၶူၼ်ႉႁႃထမ်း ဢၼတ်ႉတသုတ်းယွတ်ႈ။ တေႃႇသိုပ်ႇၵႂႃႇ ႁဝ်းတေလႆႈၽႄႇမဵတ်ႉတႃႇ ထိုင်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ ႁႂ်ႈလႆႈမႃးႁပ်ႉၽွၼ်းလီၵုသူဝ်ႇ တီႈဢၼ်ႁဝ်းလႆႈမႃးပတိပတ်ႉၵၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵွၼ်ႇၼႆ ၵူႈၵေႃႉၵူႈၵူၼ်းၼႆႉ တင်ႈၸႂ်တင်ႈၶေႃး ၽႄႇမဵတ်ႉတႃႇထိုင် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်း တင်းမူတ်းတင်းသဵင်ႈ ယဝ်ႉၵေႃႈ သတ်ႉတဝႃႇ တင်းမူတ်းတင်းသဵင်ႈ ႁႂ်ႈၶဝ်လႆႈႁပ်ႉၽွၼ်းလီၵုသူဝ်ႇ။ ဢိတင်ႇ မိ ပုၺ်ႇၺင်ႇ ဢႃႇသဝက္ခယင်ႇ ဝႁင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတင်ႇ မိ ပုၺ်ႇၺင်ႇ ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝက္ခယင်ႇ ပဵၼ်ဢၼ်တဵတ်ႇသႅပ်ႇ တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိူၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းၵဝ်ၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ။